သၢမ် ၸပ်း။ ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ လိူၼ် 10 လွင်ႈ 14 ၶမ်ႈ ပီတႆး 2115 ၼီႈ ပီၶရိတ်ႉ 2021 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 4 ၶႃႈဢေႃႈ။ ဝၼ်းမိူဝ်ႈၼႆႉ ၼႂ်းဝၼ်းၸၼ် ႁူပ်ႉထူပ်းၸွမ်းၶႃႈႁဝ်း ယိင်းၶႂၼ်ၶမ်းၶႃႈ။ ၶႃႈႁဝ်း ယိင်းသႅင်ၸိင်ႇၼႆၶႃႈ။ ႁဝ်းၶႃႈသွင်ၵေႃႉ ပီႈၼွင်ႉ တေႁပ်ႉပဵၼ်ၽူႈၸတ်းလၢႆးၵၢၼ်ၼႆၶႃႈၼေႃႈ။ ဢေႃႈၶႃႈ တေယူႇၸွမ်းပီႈၼွင်ႉၶဝ်ၵႂႃႇၼႆၶႃႈ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၽၢႆႇတၢင်းႁဝ်းၶႃႈ ၸုမ်းၶဝ်တႆးလွတ်ႈလႅဝ်းၼႆႉၵေႃႈ မီးတၢင်းၶဝ်ယူႇလၢႆလၢႆႁူဝ်ၶေႃႈၼႆၶႃႈဢေႃႈ ဢၼ်တေမႃးတွတ်ႈတႆႇၶႆႈၼႄပီႈၼွင်ႉၶဝ်ၼႆၶႃႈ။ ပီႈၼွင်ႉၶဝ် ယူႇတီႈလႂ်တၢင်းလႂ်သေ ႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ၼႆႉၵေႃႈ တွင်ႈတၵ်ႉမွၵ်ႇလၢတ်ႈမႃးလႆႈယူႇၼႆၶႃႈဢေႃႈ။ ဢေႃႈၶႃႈ ၼွၵ်ႈလိူဝ်ၼၼ်ႉၵေႃႈ ငဝ်းလၢႆးၼႂ်းပိုၼ်ႉတီႈၼႆၶႃႈၼေႃႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇၸိူဝ်းၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၸူဝ်ႈၽွင်းႁဝ်းၶႃႈ လိုဝ်ႈလၢႆးၵၢၼ်ၵႂႃႇ ၶဝ်ႈတင်းသွင်ဝၼ်း ဝၼ်းသဝ် ဝၼ်းတိတ်ႉ သၢမ်ဝၼ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈဝူင်ႈပူၼ်ႉမႃး ၼႂ်းဝၼ်းသုၵ်း ႁဝ်းၶႃႈၵေႃႈ မီးၵၢၼ်ငၢၼ်းတၢင်ႇလွင်ႈလႄႈ ဢမ်ႇလႆႈမႃးႁူပ်ႉထူပ်းပီႈၼွင်ႉၶဝ် ဢမ်ႇလႆႈၸတ်းလၢႆးၵၢၼ်ၼႆၶႃႈ။ ပွင်ႇဝႃႈ သၢမ်ဝၼ်းၼႆၶႃႈၼေႃႈ။ ၶဝ်ႈတင်းသၢမ်ဝၼ်းၼႆႉ ပီႈၼွင်ႉၶဝ်ၶႃႈ ၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၸိူဝ်းၼၼ်ႉ မီးလွင်ႈလၢၵ်ႇလၢႆးၸိူင်ႉႁိုဝ် ပေႃးပဵၼ်မႃးၼႆၶႃႈဢေႃႈ။ ၶၢဝ်ႇငၢဝ်းၵူႈလွင်ႈလွင်ႈၼႆၶႃႈ မဵဝ်းဢၼ်တေပဵၼ်ၽွၼ်းလီတႃႇၵူၼ်းတင်းၼမ်ၼၼ်ႉၼႆၵေႃႈ ယႃႇလိုမ်းမွၵ်ႇလၢတ်ႈပၼ်ႁဝ်းၶႃႈသွင်ၵေႃႉပီႈၼွင်ႉ ႁႂ်ႈလႆႈႁပ်ႉႁူႉႁၼ်ၸွမ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မူႇလႃႇသီးတီႇၼႆႉ ပဵၼ်လွင်ႈတႄႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၸုမ်း PDF ၶဝ်ဢွၵ်ႇမႃးယွမ်းႁပ်ႉၼင်ႇၼႆၶႃႈ။ ဢၼ်လႆႈၶဝ်ႈပိုတ်းယိုဝ်းၼႆႉတႄႉၵေႃႈ ယွၼ်ႉဢမ်ႇယွမ်းႁပ်ႉလႆႈ လွင်ႈၽူႈၼမ်းၶွင်ႇသီႇသိုၵ်းမၢၼ်ႈ မိၼ်းဢွင်ႇလႅင်ႇ တေမႃးတီႈဝဵင်းပူႇထဝ်ႈၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈ တေၵႂႃႇတီႈဝဵင်းပူႇထဝ်ႈၼႆၶႃႈ။ ပၢင်တိုၵ်းပွၵ်ႈၼႆႉၵေႃႈ ၽၢႆႇသိုၵ်းမၢၼ်ႈ ၸၢင်ႈမီးလွင်ႈမၢတ်ႇၸဵပ်းလူႉတၢႆယူႇၼႆၶႃႈဢေႃႈ။ ပေႃးဝႃႈ မိၼ်းဢွင်ႇလႅင်ႇ ႁွတ်ႈၽႅဝ်မႃးတႄႉၼႆၼႆၶႃႈၼေႃႈ ယူႇတီႈၸုမ်း PDF ႁဝ်းၶႃႈ တေသိုပ်ႇပိုတ်းယိုဝ်း ႁၢဝ်ႈႁႅင်းထႅင်ႈလိူဝ်ၼႆႉၼႆ လၢတ်ႈတီႈသိုဝ်ႇၶၢဝ်ႇဝႆႉၼင်ႇၼႆပႃးၶႃႈဢေႃႈ။ ၽၢႆႇတၢင်းၸုမ်း PDF ၶဝ်တႄႉၵေႃႈ ဢမ်ႇယွမ်းႁပ်ႉလႆႈဝႃႈ လွင်ႈမိၼ်းဢွင်ႇလႅင်ႇ တေၵႂႃႇတီႈဝဵင်းပူႇထဝ်ႈၼႆၶႃႈၼေႃႈ။ ယွၼ်ႉလွင်ႈတၢင်းသင်သေ တေၵႂႃႇ ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈ ဢမ်ႇလႆႈႁူႉၸွမ်း။ ဢၼ်ၼႆႉတႄႉၵေႃႈ ယူႇတီႈတၢင်းၽၢႆႇ PDF ၶဝ် ယွမ်းႁပ်ႉဢမ်ႇလႆႈၼႆၶႃႈ။ သင်ဝႃႈ မိၼ်းဢွင်ႇလႅင်ႇ ၵႂႃႇၼႂ်းပိုၼ်ႉတီႈၼႆႉတႄႉၼႆၵေႃႈ တေၸၢင်ႈမီးပၢင်တိုၵ်း ၵိူတ်ႇၶိုၼ်ႈယၢင်ႇႁၢဝ်ႈႁႅင်းမိူၼ်ၵၼ်ၼႆၶႃႈဢေႃႈ။ ယဝ်ႉၵေႃႈ မီးၶၢဝ်ႇဢွၵ်ႇမႃးဝွင်ႈဝႅင်ႈဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ တေဢွၵ်ႇၶၢဝ်းတၢင်းၵႂႃႇတီႈဝဵင်းပူႇထဝ်ႈ ၸႄႈမိူင်းၶၢင်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းၵႅတ်ႇၶႄၵူၼ်းမိူင်း PDF ၶဝ် မီးလွင်ႈပိုၼ်ၽၢဝ်ႇၶဵင်ႇတႃႉ တူဝ်ႈတၼ်း တႃႇတေၶဝ်ႈပၢင်တိုၵ်း ထႅင်ႈႁၢဝ်ႈႁႅင်းယူႇၼႆၶႃႈဢေႃႈ။ သင်ဝႃႈ မိၼ်းဢွင်ႇလႅင်ႇ ၵႂႃႇတီႈဝဵင်းပူႇထဝ်ႈ ဝဵင်းပူႇတႃႇဢူဝ်ႇၼႆႉတႄႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်း လွင်ႈသုၵ်ႉယုင်ႈ တီႈတၢင်းၼႂ်းမိူင်းႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈၼိုင်ႈတွၼ်ႈၼႆၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၶႃႈဢေႃႈ လႆႈၵႂႃႇယဵပ်ႇၺႃးမၢၵ်ႇမႅင်း ဢၼ်သိုၵ်းမၢၼ်ႈႁၢင်ႈၵၢင်ႇဝႆႉၼၼ်ႉၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆၶႃႈ လိူၼ် 10 လွင်ႈ 12 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းၵၢင်ၼႂ် 8 မူင်းၼႆၶႃႈဢေႃႈ။ ၼၢင်းယိင်းၵေႃႉၼိုင်ႈၶႃႈ ၸိုဝ်ႈႁွင်ႉ ပႃႈၼၢင်းငႄး ဢမ်ႇၼၼ်ၵေႃႈ ၼၢင်းထေးထေးဝိၼ်းၼႆၶႃႈၼေႃႈ ဢႃႇယုမွၵ်ႈ 40 ပၢႆၶႃႈ လႆႈယဵပ်ႇၺႃးမၢၵ်ႇမႅင်း ဢၼ်သိုၵ်းမၢၼ်ႈၶဝ်ႁၢင်ႈၵၢင်ႇဝႆႉ တီႈၼႃႈႁိူၼ်းပႃႈမျႃႉဢေး တီႈဝၢၼ်ႈၵုင်းသႃႇ ၸႄႈဝဵင်းတီႇမေႃႉသူဝ်ႇ မိူင်းယၢင်းလႅင်ၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈတိၼ်ၽၢႆႇၶႂႃ ပွတ်းၼိူဝ်တႃတိၼ် လႆႈပုတ်းၶၢတ်ႇၵႂႃႇယူႇၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈၶႃႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ၸႂ်ႈၶႃႈဢေႃႈ ပႃႈၼၢင်းငႄး ဢမ်ႇၼၼ် ပႃႈၼၢင်းထေးထေးဝိၼ်းၼႆႉၼႆၶႃႈ ၵွပ်ႈပိူဝ်ႈယဵပ်ႇၺႃးမၢၵ်ႇတႅၵ်ႇၼႆႉလႄႈ လႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းသေဢမ်ႇၵႃးၼႆၶႃႈ တိၼ်ၽၢႆႇၶႂႃပုတ်း ၽၢႆႇၼိူဝ်တႃတိၼ်ၼၼ်ႉၵေႃႈ လႆႈပုတ်းၶၢတ်ႇၵႂႃႇၶႃႈဢေႃႈ။ ယွၼ်ႉၼၼ် ဢၼ်ပဵၼ်ပီႈၼွင်ႉၼႂ်းႁိူၼ်းယေးလႄႈ ပီႈၼွင်ႉႁိမ်းႁွမ်း ၸင်ႇလႆႈဢဝ်တူဝ်ပႃႈၼၢင်းငႄး သူင်ႇယူတ်းယႃတူဝ်ဝႆႉယူႇတီႈႁူင်းယႃၵူၼ်းမိူင်း လွႆၼၢင်းၾႃႉၼၼ်ႉၶႃႈဢေႃႈ ၼႆၶႃႈ။ ဢၼ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ယင်းသိုပ်ႇလၢတ်ႈပႃးထႅင်ႈဝႃႈ ၽွင်းယၢမ်းပႃႈၼၢင်းငႄး မႃးသိုဝ်ႉၵူၺ်ႈတီႈႁိူၼ်းပႃႈမျႃႉဢေးသေ ၶိုၼ်းဢွၵ်ႇပွၵ်ႈမိူဝ်းၼၼ်ႉ လႆႈၵိုင်ႉၵၢင်ႉယဵပ်ႇၺႃးမၢၵ်ႇမႅင်း ဢၼ်သိုၵ်းမၢၼ်ႈၶဝ်ႁၢင်ႈၵၢင်ႇဝႆႉ တီႈၽၢႆႇၼႃႈႁိူၼ်းပႃႈမျႃႉဢေးၼၼ်ႉၶႃႈဢေႃႈ ၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၶႃႈ ဢၼ်ၼႆႉၵေႃႈ သိုၵ်းႁၢၼ် ဢၼ်ပဵၼ်တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် KNDF ၼႆၶႃႈၼေႃႈ ၸႄႈဝဵင်းၼမ်ႉမႄႈၶုၼ်ႇ ၵေႃႉၼိုင်ႈၵေႃႈ လႆႈၵႂႃႇပူတ်းမၢၵ်ႇမႅင်းၶႃႈ။ ၵႂႃႇပူတ်းမၢၵ်ႇမႅင်း ၵူၺ်းၵႃႈ ဢမ်ႇသင်ႇထုၵ်ႇသေ မၢၵ်ႇၵေႃႈ ၵိုင်ႉၵၢင်ႉလႆႈတႅၵ်ႇၵႂႃႇလႄႈ ႁဵတ်းႁႂ်ႈလႆႈလူႉသဵင်ႈတၢႆၵႂႃႇယဝ်ႉမိူၼ်ၵၼ်ၼႆၶႃႈဢေႃႈ။ ၼႂ်းဝၼ်းထီႉ 30 ၼၼ်ႉၶႃႈ ႁၢင်လိူၼ်ပူၼ်ႉမႃးၼႆႉ ပူၼ်ႉမႃးယူႇ 2-3 ဝၼ်းၼႆႉၼႆၶႃႈၼေႃႈ။ ထႅင်ႈၽၢႆႇၼိုင်ႈၶႃႈ ၼႂ်းဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၵူၺ်းၼင်ႇၵဝ်ႇၶႃႈ ဢၼ်ၼႆႉၵေႃႈ ၵူၼ်းမိူင်းသၢမ်ၵေႃႉၶႃႈဢေႃႈ ၽွင်းၶိုၼ်းမိူဝ်းတေႃႉဢဝ်ၶဝ်ႈၼမ်ႉတၢင်းၵိၼ် တီႈဝၢၼ်ႈတေးသူႇလေး ၸႄႈဝဵင်းတီႇမေႃႉသူဝ်ႇ မိူင်းယၢင်းလႅင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမိူဝ်းယဵပ်ႇၺႃးမၢၵ်ႇမႅင်း ဢၼ်သိုၵ်းမၢၼ်ႈၶဝ်ႁၢင်ႈၵၢင်ႇဝႆႉလႄႈ လႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ ပႅဝ်ႉၵေႃႈ ႁဝ်းၶႃႈတေလႆႈႁၼ်ၼႂ်းၶႅပ်းႁၢင်ႈ ၼႂ်းသိုဝ်ႇၶၢဝ်ႇၸိူဝ်းၼႆႉဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပွတ်းတၢင်းလႅၼ်လိၼ်တႆးယၢင်းၼႆၶႃႈၼေႃႈ။ ပႅဝ်ႉၵေႃႈ ပၢင်တိုၵ်းၵေႃႈ တေလႆႈဝႃႈ ပွတ်းၼၼ်ႉၵေႃႈ တေလႆႈဝႃႈ ႁၢဝ်ႈႁႅင်းယူႇၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ မီးပီႈၼွင်ႉၶဝ် ဢုပ်ႇဢူဝ်းတူင်ႉတၵ်ႉမႃး တင်းၼမ်တင်းလၢႆၼႆၶႃႈၼေႃႈ။ ဢေႃႈၶႃႈ ၵေႃႈပႃးတင်း ၸဝ်ႈၶူးႁဝ်းၶႃႈ ၸဝ်ႈသြႃႇႁဝ်းၶႃႈ ၸဝ်ႈသုၶမ်းလႃႈသဵဝ်ႈၼႆၶႃႈၼေႃႈ တူင်ႉတၵ်ႉမႃးဝႃႈ မႂ်ႇသုင်ၼွင်ႉယိင်းတင်းသွင်ၼႆၶႃႈ ႁႂ်ႈယူႇလီလွတ်ႈၽေးၶဵၼ်သေၵမ်း ပၢႆးယူႇလီ တီႈတၢင်းဝဵင်းလႃႈသဵဝ်ႈၼႆႉ လူတ်းယွမ်းလူင်းမႃးၼမ်ယဝ်ႉၼႆၶႃႈၼေႃႈ။ လႆႈႁၼ်လွင်ႈလူတ်း လႆႈႁၼ်လွင်ႈလူတ်း လွင်ႈၵႃး လွင်ႈၵူၼ်းၵႃႉ ၵႂႃႇမႃးၸိူဝ်းၼႆႉၼႆၶႃႈၼေႃႈ။ လွင်ႈၵႃႉၶၢႆ လၢၼ်ႉတၢင်းၵိၼ်ၸိူဝ်းၼႆႉၵေႃႈ ပဵၼ်ဢၼ်ပိုတ်ႇလၢၼ်ႉၵၼ်ၶိုၼ်းၼမ်ၼမ်ယဝ်ႉၼႆၶႃႈ။ ၵူၼ်းၵေႃႈၵိုၼ်း ငိုၼ်းၵေႃႈၶွၼ်ႈၶိုၼ်း မိူၼ်ႁူဝ်ပၢၵ်ႇ 15 ယဝ်ႉၼႆၶႃႈ။ ဢၼ်လႆႈပွင်ႇၶၢဝ်ႇမႃးၼင်ႇၼႆၵေႃႈ ယူႇတီႈလႃႈသဵဝ်ႈသေ ႁပ်ႉထွမ်ႇပၼ်ႁႅင်းၶႃႈၼႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၸဝ်ႈႁဝ်းၼႆၶႃႈၼေႃႈ။ ပွင်ႇဝႃႈ ငဝ်းလၢႆးတၢင်းလႃႈသဵဝ်ႈၵေႃႈ လီၶိုၼ်ႈမႃးၶိုၼ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ ၽေးၽွၼ်းယွၼ်ႉၶူဝ်ႇဝိတ်ႉ 19 သေ ႁဵတ်းႁႂ်ႈလွင်ႈၵႃႉလွင်ႈၶၢႆ လွင်ႈၵႂႃႇမႃးၸိူဝ်းၼႆႉၵေႃႈ လႆႈယဵၼ်လူင်းၵႂႃႇ ၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဝၢႆးၼၼ်ႉၵေႃႈ ၽွင်းယၢမ်းတေႃႈလဵဝ်တႄႉၵေႃႈ လီၶိုၼ်ႈယဝ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁဝ်းၶႃႈထႅင်ႈၼိုင်ႈႁူဝ်ၼႆၶႃႈ။ ဢေႃႈ သိုၵ်း SSPP ၶႃႈ ၶဝ်ယႃႉဢဝ်လၢႆၶူဝ်းၶွင် ႁိူၼ်းယေးၵူၼ်းမိူင်း ပွတ်းတၢင်းႁူဝ်ၶၢႆးၼႆႉၼႆၶႃႈ။ ဢေႃႈ ဝၢႆးလင် ၼႂ်းဝၼ်းထီႉ 18 လိူၼ်သႅပ်ႇထႅမ်ႇပႃႇ ပီ 2021 မႃးၼႆႉၶႃႈ ဢူၺ်းလီပွတ်းႁွင်ႇ ဢၼ်ၸုမ်းသိုၵ်း SSPP ဢွၼ်ႁူဝ်သေယဝ်ႉၵေႃႈ ၶဝ်ႈယႃႉ တဝ်လၵ်ႉဢဝ်လၢႆၶူဝ်းၶွင်ႁိူၼ်းယေးၵူၼ်းမိူင်း တီႈၼႂ်းဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင်ၼႆၶႃႈဢေႃႈ။ ႁဝ်းၶႃႈလႆႈႁပ်ႉႁူႉဝႃႈ ဝၢႆးသေၵူၼ်းမိူင်းပၢႆႈၽေးပၢင်တိုၵ်း ဢမ်ႇမီးတီႈဝၢၼ်ႈယဝ်ႉၼၼ်ႉၶႃႈ ၸုမ်းဢူၺ်းလီပွတ်းႁွင်ႇ ဢၼ်ၸုမ်းသိုၵ်း SSPP ဢွၼ်ႁူဝ်ၼမ်းၼႃႈသေယဝ်ႉၵေႃႈ ၶဝ်ႈယႃႉသွၵ်ႈတဝ်ဢဝ်လၢႆၶူဝ်းၶွင်ႁိူၼ်းယေးၵူၼ်းမိူင်း ဢၼ်မီးၵႃႈၶၼ်လႄႈ ပေႃႉထုပ်ႉၵွႆၶူဝ်းၶွင်ၵူၼ်းမိူင်းၸိူဝ်းၼႆႉၼႆၶႃႈ။ လိူဝ်ၼၼ်ႉၶႃႈ လူတ်ႉၶိူင်ႈၵူၼ်းမိူင်းၵေႃႈ ဢမ်ႇဝႃႈႁိူၼ်းလႂ် လမ်းလႂ် ၼင်ႇၶဝ်ႁၼ် ၼင်ႇၶဝ်ၶႂ်ႈဢဝ်ၸႂ်ႉၼၼ်ႉၼႆၶႃႈၼေႃႈ ဢဝ်ၸႂ်ႉဢဝ်ၶီႇသေယဝ်ႉၵေႃႈ ပေႃးၼမ်ႉမၼ်းမၼ်းမူတ်း ၼမ်ႉမၼ်းၶိူင်ႈၼၼ်ႉၶႃႈၼေႃႈ ယဝ်ႉၵေႃႈ ၶိူင်ႈမၼ်းၵွႆၸိူဝ်းၼႆႉၵေႃႈ ပႅတ်ႈဝႆႉၸိူင်ႉၼင်ႇၼၼ်ၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ မိူၼ်ၼင်ႇဝႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇ ပီ 2021 ပူၼ်ႉမႃးၼၼ်ႉၶႃႈဢေႃႈ ၸုမ်းဢူၺ်းလီပွတ်းႁွင်ႇ ဢၼ်မီးၸုမ်း SSPP ဢွၼ်ႁူဝ်ၼမ်းၼႃႈသေယဝ်ႉၵေႃႈ ဢဝ်ၾႆးၸုတ်ႇၽဝ်ပႅတ်ႈ ႁူင်းယႃတီႈႁူဝ်ၶၢႆး ၼႂ်းဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင် ဢၼ်ၵူၼ်းမိူင်းၵေႃႉပူၵ်းပွင်ႁဵတ်းသၢင်ႈဝႆႉၼၼ်ႉမိူၼ်ၵၼ်ၼႆၶႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 23 ၼႆၶႃႈဢေႃႈ။ ဝၢႆးၼႆႉၶႃႈ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈဝၢၼ်ႈမိူင်းမႃးၼႆႉ ၵူၼ်းမိူင်းၵူႈၸၼ်ႉထၢၼ်ႈ မီးလွင်ႈလိူတ်ႇမႆႈလႄႈ ထုၵ်ႇသိုၵ်းမၢၼ်ႈတင်းပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈ ဢဝ်လၢႆးႁူၵ်းႁၢႆႉသေ တီႉၺွပ်းၶႃႈႁႅမ်တၢႆၵူၼ်းမိူင်းယူႇၼၼ်ႉၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လီသွၵ်ႈႁႃလၢႆးတၢင်း ႁူမ်ႈၵၼ်ၵႅတ်ႇၶႄပၼ်ၵူၼ်းမိူင်း ႁႂ်ႈပေႃးလွတ်ႈၽေးယူႇ။ ၵူၺ်းၵႃႈ ၸုမ်းသိုၵ်း SSPP သမ်ႉဢွၼ်ဢဝ်ဢူၺ်းလီ ဢၼ်ပဵၼ်ၸုမ်းသိုၵ်း TNLA သေၵေႃႈ တိုၵ်းယိုဝ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢမ်ႇယဝ်ႉဢမ်ႇဝၢႆး ႁဵတ်းႁႂ်ႈၵူၼ်းမိူင်းလႆႈပၢႆႈၽေးပၢင်တိုၵ်း တူၵ်းၵိၼ်းၶၢၼ်ၸႂ် ၵူႈၸိူဝ်ႉၵူႈလွင်ႈယူႇၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ သိုၵ်း SSPP/SSA ယဝ်ႉၵေႃႈ TNLA ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ ၶဝ်ႈသွၵ်ႈတဝ်ဢဝ်လၢႆၶူဝ်းၶွင်ႁိူၼ်းယေးၵူၼ်းမိူင်း ႁၢမ်ႈတၢပ်ႈၵူၼ်းဝၢၼ်ႈၸႂ်ႉတိုဝ်းၾူင်း လႄႈ တဵၵ်းတဵင်ပေႉၵိၼ်ဢဝ်တၢႆၵူၼ်းမိူင်းၸိူဝ်းၼႆႉယူႇၶႃႈဢေႃႈ။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ လႆႈဢွၵ်ႇၶေႃႈပိုၼ်ၽၢဝ်ႇဝႆႉယူႇမိူၼ်ၵၼ်ၼႆၶႃႈၼေႃႈ။ ၼႂ်းၶၢဝ်းတၢင်း 8 လိူၼ် ဝၢႆးသေ တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉၶႃႈ ၵူၼ်းမိူင်းလႆႈပၢႆႈၽေးပၢင်တိုၵ်းသိုၵ်းသိူဝ်လႄႈ ထူပ်းၽေး ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ယဝ်ႉၵေႃႈ လွင်ႈပၢႆးမၢၵ်ႈမီး ဢိၵ်ႇလွင်ႈယူႇသၢင်ႈၵိၼ်သဝ်း ၵႂႃႇမႃးပႆ ၸိူဝ်းၼႆႉၵေႃႈ လႆႈယၢပ်ႇၵိၼ်းၸႂ်။ ဢေႃႈၶႃႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ မီးလွင်ႈယၢပ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈၵူၼ်းမိူင်းႁဝ်းၶႃႈ လႆႈႁူပ်ႉထူပ်းယူႇ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈဢေႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၶႃႈ ၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 11 ၶမ်ႈ ပီတႆး 2115 ၼီႈၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ယၢမ်းၵၢင်ၼႂ် မွၵ်ႈ 11 မူင်းၼႆႉၶႃႈ သိုၵ်း TNLA ၼႆၶႃႈၼေႃႈ လႆႈၶဝ်ႈတီႉၺွပ်း ၵူၼ်းမိူင်းဝၢၼ်ႈပၢင်လႅင် ဢိူင်ႇပၢင်လႅင် ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၵႂႃႇယူႇ 10 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ တေမီးၸၢႆးႁူၵ်းၵေႃႉ ယိင်းသီႇၵေႃႉ ႁူမ်ႈၵၼ်ၵေႃႈပဵၼ် 10 ၵေႃႉၼႆၶႃႈၼေႃႈ။ ယွၼ်ႉသင်လႄႈ လႆႈတီႉၺွပ်းၵႂႃႇ ဢၼ်ဝႃႈၼၼ်ႉတႄႉၵေႃႈ ပႆႇလႆႈႁူႉၸွမ်းႁူဝ်ယွႆႈမၼ်းမိူၼ်ၵၼ်ၼႆၶႃႈဢေႃႈ။ ၸွမ်းၼင်ႇၼႂ်းပိုၼ်ႉတီႈပွင်ႇၶၢဝ်ႇမႃးၼႆၶႃႈၼေႃႈ။ ၸွမ်းၼင်ႇဢၼ်လႆႈႁပ်ႉႁူႉသၢႆမၢႆတႅတ်ႈတေႃးၼၼ်ႉၶႃႈ သိုၵ်း TNLA တီႉၺွပ်းၵႂႃႇ ၵူၼ်းဝၢၼ်ႈပၢင်လႅင် ၼိုင်ႈ တေပဵၼ်ၸၢႆးပီးၼႆၶႃႈ၊ သွင်ၵေႃႈ ၸၢႆးဢွင်ႇမိၼ်ႉ၊ သၢမ် ၸၢႆးၼေႇထုၼ်း၊ သီႇ ၼၢင်းမႄႈၼူၼ်း၊ ႁႃႈ ၼၢင်းၸိင်ႇဢေးၼႆၶႃႈဢေႃႈ၊ ႁူၵ်း ၸၢႆးမၢဝ်းၶႃႈ။ ဢၼ်ၼႆႉၵေႃႈ တေပဵၼ်ၵူၼ်းသႃႇတီႈဝၢၼ်ႈၵဵင်းၵႆႇၼႆၶႃႈ။ ပႄႉၵေႃႈ ဢၼ်ၵိုတ်းလိူဝ်ထႅင်ႈသီႇၵေႃႉၼၼ်ႉတႄႉၵေႃႈ ဢမ်ႇပႆႇႁူႉဝႃႈပဵၼ်ၽႂ်လၢႆလၢႆၼႆၶႃႈဢေႃႈ။ ဢၼ်ၼႆႉၵေႃႈ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူၼ်ၵၼ်ၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 10 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၶႃႈ လႆႈႁူႉဝႃႈ ၸုမ်းသိုၵ်း TNLA ၶႃႈ လႆႈမီးလွင်ႈဢဝ်ၸိူၵ်ႈမတ်ႉမိုဝ်းၵူၼ်းမိူင်းပေႇလင် ဢဝ်ထူင်ၽိူၵ်ႇသုပ်းႁူဝ် ႁႅမ်တၢႆၵူၼ်းမိူင်းယဝ်ႉၵေႃႉၼိုင်ႈ ဢဝ်ၶၢပ်ႈတူဝ်ၽင်လိၼ်ပႅတ်ႈၼႆၶႃႈဢေႃႈ။ တေႃႇထိုင်ယၢမ်းလဵဝ်ၵေႃႈ ၵူၼ်းမိူင်းဢၼ်ထုၵ်ႇၸုမ်းသိုၵ်း TNLA ႁႅမ်တၢႆၼၼ်ႉ ၸိုဝ်ႈႁွင်ႉသင် ယူႇတီႈလႂ် ယွၼ်ႉလွင်ႈတၢင်းသင်သေ ထုၵ်ႇၺႃး ၸုမ်းသိုၵ်းႁႅမ်တၢႆ ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁပ်ႉႁူႉၸွမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၵူၼ်းမိူင်းတႆးႁဝ်းၶႃႈ လႆႈႁူပ်ႉလႆႈႁၼ်ယူႇ ႁၼ်တေႃႇထိုင်ဝၼ်းမိူဝ်ႈၼႆႉၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတဵၵ်းတဵင်ပေႉၵိၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းလွင်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇလီလႆႈထတ်းသၢင် ယဝ်ႉၵေႃႈ ထုၵ်ႇလီလႆႈတူၺ်းထိုင်ၵူၼ်းမိူင်းၽွင်ႈၼႆၶႃႈဢေႃႈ။ ဢေႃႈၶႃႈ မီးပီႈၼွင်ႉၶဝ် ယွၼ်းတၢင်းႁၼ်ထိုင်မႃးၵေႃႈဝႃႈလႆႈၼႆၶႃႈၼေႃႈ၊ မွၵ်ႇလၢတ်ႈမႃးပႃးၵေႃႈဝႃႈလႆႈၼႆၶႃႈဢေႃႈ။ မႂ်ႇသုင်လၢၼ်ယိင်းတင်းသွင်ၼႆၶႃႈဢေႃႈ။ လုင်းယူႇတီႈတၢင်းဝၢၼ်ႈၼွင်ၵႅင်ႉသေ ပႂ်ႉႁပ်ႉထွမ်ႇယူႇၵူႈဝၼ်းၼႆၶႃႈ။ ၵူၺ်းၵႃႈ ၶႂ်ႈယွၼ်းထၢမ်တူၺ်း လွင်ႈယႃႈယႃႁႄႉၵင်ႈၼၼ်ႉ ဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉဝႃႈ ၵူၼ်းထဝ်ႈ ၵူၼ်းၵႄႇၼၼ်ႉၶႃႈၼေႃႈ မီးယေႃးၵႃႇ လိူတ်ႈသုင် ယဝ်ႉၵေႃႈ ယူဝ်ႇဝၢၼ်ၸိူဝ်းၼႆႉၼႆႉၶႃႈ ၵမ်ႈၽွင်ႈၵေႃႈ မီးတၢင်းပဵၼ်ၸပ်းတူဝ်ၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇဝႃႈ ထူၺ်ႈၸႂ်ယၢပ်ႇၸႃႉၵႂႃႇ တေလႆႈထူဝ်းယႃႈယႃ ၸိူင်ႉႁိုဝ်ၼႆႉၶႃႈ ယဝ်ႉၵေႃႈ ၶႂ်ႈထၢမ်တူၺ်း ၶႅၼ်းတေႃႈ လၢၼ်ယိင်းတင်းသွင် ၸႂ်ယႂ်ႇၸႂ်ယၢဝ်းသေ လၢတ်ႈပၼ်လုင်းၶဝ်ဢိတ်းၼိုင်ႈၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၼႆႉၶႃႈၼေႃႈ ပေႃးဝႃႈယႃႈယႃႁႄႉၵင်ႈၼႆႉ မၼ်းၵေႃႈတေမီးယူႇလၢႆမဵဝ်းၼႆႉၶႃႈဢေႃႈ။ ၵူၺ်းၼႃႇဝႃႈ ပေႃးဝႃႈပဵၼ်ၽူႈဢႃႇယုယႂ်ႇ မီးတၢင်းပဵၼ်ၵိုၵ်းတူဝ်ၸိူဝ်းၼႆႉၼႆႉတႄႉၵေႃႈ ထုၵ်ႇလီထၢမ်ၶေႃႈၼႄႉၼမ်းတီႈမေႃယႃၶဝ်ၵွၼ်ႇၼႆႉၶႃႈဢေႃႈ။ ဝႃႈထုၵ်ႇလီသမ်ႉယႃႈယႃမဵဝ်းႁိုဝ်ၼႆႉၶႃႈၼေႃႈ ပေႃးၵေႃႈ တေလႆႈႁဵတ်းႁိုဝ်လၢႆလၢႆၼႆႉ ၸိူဝ်းၼႆႉၼႆႉၶႃႈဢေႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉတႄႉၵေႃႈ ဢမ်ႇႁတ်းလၢတ်ႈဝႃႈ ၵႂႃႇသမ်ႉလႄႈ ယႃႇပေသမ်ႉၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဢၼ်ၼၼ်ႉမၼ်းၵေႃႈ လွင်ႈယႂ်ႇၼႆႉၶႃႈဢေႃႈ။ ပေႃးယဝ်ႉၵေႃႈ တီႈတၢင်းၼႂ်းမိူင်းႁဝ်းၶႃႈၵေႃႈ ယင်းတိုၵ်ႉတေမီးဢီႈယႃႁႄႉၵင်ႈ လၢႆလၢႆမဵဝ်းၵူၺ်းၼႆႉၶႃႈၼေႃႈ။ မၼ်းပႆႇၶဝ်ႈလႆႈၵူႈမဵဝ်းၼႆႉၶႃႈၼေႃႈ။ ဢေႃႈၶႃႈ ယႃႈယႃဢၼ်မီးယူႇၼႂ်းလုမ်ႈၾႃႉၸိူဝ်းၼႆႉ ဢၼ်ပိူၼ်ႈႁဵတ်းဢွၵ်ႇယူႇယၢမ်းၼႆႉ တႃႇမိူင်းပိူၼ်ႈတႄႉၵေႃႈ ပိူၼ်ႈၵေႃႈတေမီးယူႇဝႃႈ တႃႇၽူႈဢႃႇယုယႂ်ႇၶဝ် ထုၵ်ႇလီသမ်ႉဢီႈယႃမဵဝ်းႁိုဝ်ဢၼ်လႂ်ၼႆႉၶႃႈၼေႃႈ။ ၵူၺ်းၼႃႇဝႃႈ မိူင်းႁဝ်းတႄႉၵေႃႈ ယင်းတိုၵ်ႉတေလႆႈဝူၼ်ႉယူႇထႅင်ႈၶၵ်ႉတွၼ်ႈၼိုင်ႈၼႆႉၶႃႈဢေႃႈ။ ဢေႃႈၶႃႈ။ ဢၼ်လီလိူဝ်ပိူၼ်ႈၼႆႉၵေႃႈ ႁဝ်းၶႃႈၵႂႃႇထၢမ်တူၺ်း မေႃယႃ ၽႂ်ပႃးယူႇလီ ၼႂ်းဢိူင်ႇႁဝ်း ၽႂ်ၵေႃႈပုၼ်ႈၽွၼ်းၼႆႉၶႃႈၼေႃႈ။ ပေႃးၵေႃႈ ႁႂ်ႈၶဝ်သပ်းလႅင်းၼႄပၼ်ႁဝ်း ပေႃးၵေႃႈ ႁဝ်းၵေႃႈႁၢမ်ႈၶိုၼ်းတႅၵ်ႈတူၺ်းဝႃႈ လွင်ႈယူႇၵိၼ်ႁဝ်းၵူႈဝၼ်းဝၼ်းၼႆႉ ၸွင်ႇႁဝ်းမီးလွင်ႈ တေၵႂႃႇတိတ်းတေႃႇၵူၼ်းတင်းၼမ်ႁိုဝ် ၸွင်ႇႁဝ်းၵႆႉၶဝ်ႈဢွၵ်ႇၵူၼ်းႁိုဝ်ၼႆ ၸိူဝ်းၼႆႉ ၸွင်ႇႁဝ်းတေတိတ်းၸပ်းၸိူဝ်ႉမႅင်းငၢႆႈႁိုဝ်ၼႆ ၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ ထတ်းသၢင်တူၺ်း ပေႃးယဝ်ႉၵေႃႈ တႅပ်းတတ်းဝႃႈတေသမ်ႉဢမ်ႇသမ်ႉၼႆၶႃႈၼေႃႈ။ ဢေႃႈၶႃႈ။ တႃႇမီးၵူၼ်း တႃႇၵူၼ်းမီးတၢင်းပဵၼ်ၵိုၵ်းတူဝ်တႄႉၵေႃႈ မၼ်းၵေႃႈဝူၼ်ႉယၢပ်ႇယူႇဝႃႈ ထုၵ်ႇလီသမ်ႉဢမ်ႇသမ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းၶႃႈ ထႅင်ႈၼိုင်ႈႁူဝ်ၶေႃႈၶႃႈဢေႃႈ။ ၽၢႆႇတၢင်း ပလိၵ်ႈလူလွမ်သဵၼ်ႈတၢင်းသၢႆတၢင်း ၵူတ်ႇထတ်းဝႂ်ၶပ်းၶီႇႁေႃႈလူတ်ႉၼႆၶႃႈၼေႃႈ တီႈတၢင်းဝဵင်းတႃႈၶီႈလဵၵ်းၼႆၶႃႈဢေႃႈ။ သင်ဝႃႈမီးဝႂ်ၶပ်းၶီႇၼႆၵေႃႈ တေမၢပ်ႇမၢႆငိုၼ်း 1000 ဝၢတ်ႇၼႆၶႃႈၼေႃႈ။ ဢေႃႈၶႃႈ ငိုၼ်းထႆးၶႃႈဢေႃႈ။ မိူဝ်ႈပူၼ်ႉမႃး မိူဝ်ႈဝႃးၼႆႉၶႃႈ ၼႂ်းဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 13 ၶမ်ႈ ပီတႆး 2115 ၼီႈၼႆႉၶႃႈ ပလိၵ်ႈၽၢႆႇလူလွမ်သဵၼ်ႈတၢင်းသၢႆတၢင်း ဝဵင်းတႃႈၶီႈလဵၵ်းၶႃႈဢေႃႈ ႁႃၵူတ်ႇထတ်းဝႂ်ၶပ်းၶီႇ ၵူၼ်းၵႂႃႇမႃးပႆၼႆၶႃႈၼေႃႈ တီႈၼိူဝ်သဵၼ်ႈတၢင်းဝဵင်းတႃႈၶီႈလဵၵ်းၶႃႈ။ ယဝ်ႉၵေႃႈ ပေႃးဢမ်ႇပႃးဝႂ်ၶပ်းၶီႇၼႆ ထုၵ်ႇၺႃးမႂ်ငိုၼ်းၼိုင်ႈၵေႃႉလႂ် ငိုၼ်းထႆး 1000 ဝၢတ်ႇၼႆၶႃႈ။ ပလိၵ်ႈၽၢႆႇလူလွမ်သဵၼ်ႈတၢင်းသၢႆတၢင်း မၢႆ 119 ၸႄႈဝဵင်းတႃႈၶီႈလဵၵ်းၼႆၶႃႈ ႁႃၵူတ်ႇထတ်းၸွမ်းတၢင်းလူင် ပုင်ႇလူဝ်ႉ ယဝ်ႉၵေႃႈ ပုင်ႇလူဝ်ႉၼႆၶႃႈၼေႃႈ ယဝ်ႉၵေႃႈ သူၺ်ႇပီႇတႃႇလႄႈ ၸွမ်းၵၢတ်ႇလႃးႁူႇ ၼိူဝ်သဵၼ်ႈတၢင်းသၼ်သၢႆးသေ ယဝ်ႉၵေႃႈ ပေႃးဢမ်ႇပႃးဝႂ်ၶပ်းၶီႇၸိုင်ၼႆၶႃႈ ၺႃးမႂ်ငိုၼ်း ၼိုင်ႈၵေႃႉလႂ် ငိုၼ်းထႆး 1000 ဝၢတ်ႇၼႆၶႃႈဢေႃႈ။ ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈ ဢၼ်ထုၵ်ႇပလိၵ်ႈမၢၼ်ႈမႂ်ငိုၼ်းၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉၶႃႈၼေႃႈ။ ယဝ်ႉၵေႃႈ ၸူဝ်ႈၶၢဝ်းၼႆႉၶႃႈ ၸုမ်းပလိၵ်ႈမၢၼ်ႈ ၽၢႆႇလူလွမ်သဵၼ်ႈတၢင်းသၢႆတၢင်းၶဝ် ပႂ်ႉၵူတ်ႇထတ်းၸွမ်း ၼိူဝ်သဵၼ်ႈတၢင်း သဵၼ်ႈတၢင်းၶႂၢႆး ယဝ်ႉၵေႃႈ ပုင်ႇလူဝ်ႉလႄႈ ႁဝ်းၶႃႈ ယၢမ်ႈၺႃးမႂ်ငိုၼ်းယဝ်ႉ ၼိုင်ႈပွၵ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵူၼ်းၼႂ်းပိုၼ်ႉတီႈၶဝ် ဢၼ်ယၢမ်ႈၺႃး ၽၢႆႇတၢင်းပလိၵ်ႈ ၽၢႆႇလူလွမ်သဵၼ်ႈတၢင်းသၢႆတၢင်းၶဝ် ထုၵ်ႇဢဝ်ငိုၼ်းၵႂႃႇၼၼ်ႉၼႆၶႃႈၼေႃႈ ယွၼ်ႉပိူဝ်ႈ ဢေႃႈၶႃႈ မီးဝႂ်ၶပ်းၶီႇၼႆၶႃႈဢေႃႈ။ ယဝ်ႉၵေႃႈ ၸုမ်းပလိၵ်ႈ ၽၢႆႇလူလွမ်သဵၼ်ႈတၢင်းသၢႆတၢင်းၼႆႉၶႃႈ တႄႇပႂ်ႉၵူတ်ႇထတ်းဝႂ်ၶပ်းၶီႇ တင်ႈတႄႇမိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2021 သေ ႁႃယွၼ်းငိုၼ်းၵူၼ်းၵႂႃႇမႃးပႆလႄႈ ဢဝ်ႁူမ်ႇလူမ်ႈၸွမ်းၽၢႆႇၼႃႈ လုမ်းၶႃႈႁၢပ်ႇၵၢၼ်ၶုၼ် ၶွင်ႇသီႇသိုၵ်းမၢၼ်ႈ မၢင်ၸိူဝ်းသမ်ႉ ယိပ်းၵွင်ႈပႂ်ႉၸွမ်း သဝ်လၵ်းၾႆးၶဵဝ်ၾႆးလႅင် ၸိူဝ်းၼႆႉထႅင်ႈလူးၵွၼ်ႇၼႆၶႃႈဢေႃႈ။ တေလႆႈဝႃႈ ၽၢႆႇတၢင်းပလိၵ်ႈလူလွမ်သဵၼ်ႈတၢင်းသၢႆတၢင်းၶဝ် မီးလွင်ႈဢဝ်ႁူမ်ႇလူမ်ႈ ၼႅၼ်ႈၼႃမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ယွၼ်ႉပိူဝ်ႈလၢႆလွင်ႈလၢႆတၢင်းၼႆၶႃႈၼေႃႈ။ ယွၼ်ႉပိူဝ်ႈဝၢၼ်ႈမိူင်း ဢမ်ႇၼိမ်သဝ်း ႁႄ တၢင်ႇတီႈတၢင်ႇတၢင်းၵေႃႈ ႁႂ်ႈတေမီးလွင်ႈဢဝ်တိုဝ်ႉတၢင်းလီ ႁႂ်ႈၵေႃႈ လွၵ်ႇငိုတ်ႈၵၼ် ၸိူဝ်းၼႆႉၵေႃႈ ယင်းပဵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ ၾၢင်ႉၵၼ်ၼၼ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းၼႂ်းတွၼ်ႈ ပူၵ်းပွင် ဢေႃႈၶႃႈ ၸွႆႈထႅမ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၽူႈမီးၼမ်ႉၸႂ် ၼႂ်းမိူင်းၼွၵ်ႈမိူင်း ၸိူဝ်းၼႆႉၼႆၶႃႈ။ ဢေႃႈ ပၼ်ႁႅင်းၸႂ် ၵေႃႉသိုဝ်ႉၵေႃႉႁၼ်လႄႈ ၸွႆႈထႅမ် ၶဝ်ႈၼမ်ႉငိုၼ်းတွင်း ၶူဝ်းၶွင်ၵိၼ်ယမ်ႉ ၸိူဝ်းၼႆႉၼႆၶႃႈ။ ၽူႈမီးၼမ်ႉၸႂ် ၼႂ်းမိူင်းၼွၵ်ႈမိူင်းၶႃႈ သူင်ႇႁႅင်းၸႂ်ပၼ် ၵေႃႉသိုၵ်းၵေႃႉႁၢၼ် ဢၼ်မီးၼႂ်းၼႃႈသိုၵ်းလႄႈ ၸွႆႈငိုၼ်းတွင်း ၶွင်ၵိၼ်ယမ်ႉ ဢီႇၶူဝ်းၶွင်ၸႂ်ႉတိုဝ်း တီႈတပ်ႉသိုၵ်းၸိုင်ႈတႆး RCSS/SSA ၵႂႃႇယူႇ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼႂ်းဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၶႃႈ။ ၼႆႉၵေႃႈ ပီႈၼွင်ႉဝၢၼ်ႈပဵင်းလူင် ဢိူင်ႇပဵင်းလူင် ၸႄႈဝဵင်းႁႅင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၶႃႈ ဢဝ်သွၵ်းတိၼ်ၶဵဝ်ၼႆၶႃႈၼေႃႈ 2000 ၵူႈၶႃႈ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 10 လၢၼ်ႉပၢႆ 6 သႅၼ်ပျႃးၶႃႈ။ ယင်းမီးပႃးထႅင်ႈ ပီႈၼွင်ႉၵဵင်းမႂ်ႇ ၸိုင်ႈထႆး ၵူၺ်းၼင်ႇၵဝ်ႇၶႃႈ ဢၼ်ၼႆႉၵေႃႈ ဢဝ်မၢၵ်ႇထၢၼ်ႈ 15 တိူၵ်ႈၶႃႈ ၽႃႈယၢင် 40 ၵဵၼ် ၽၵ်းမီႇလႅင် ၼိုင်ႈထူင် မၢၵ်ႇၶိူဝ်သူမ်ႈ ၼိုင်ႈထူင် ၵိူဝ် ၼိုင်ႈထူင်ၶႃႈ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 5,500,000 ပျႃးၶႃႈဢေႃႈ။ ၸွႆႈထႅမ်တီႈၵေႃႉသိုၵ်းမိူၼ်ၵၼ် ဢၼ်မီးယူႇၼႂ်းၼႃႈသိုၵ်းၼႆၶႃႈ။ ဢေႃႈၶႃႈ။ ၼႂ်းဝၼ်းလဵဝ်ၵၼ်ၶႃႈ ဢၼ်ၼၼ်ႉၵေႃႈ မီးပီႈၼွင်ႉႁႅင်းၵၢၼ်ယၢၼ်မိူင်း ၸူဝ်ႈၶၢဝ်းမိူင်းထႆးၶႃႈ ဢဝ်ငိုၼ်းမၢၼ်ႈ 200,000 ပျႃး တဵမ်တဵမ်ၶႃႈဢေႃႈ။ ၶွင်ဝၼ်းဢိၼ်းၶႃႈ ၸွႆႈထႅမ်ငိုၼ်းတီႈႁူင်းယႃ ၽၢႆႇယူႇလီၵူၼ်းမိူင်း ၼႂ်းဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင်ၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၸုမ်းတုမ်ႇၵွၼ်ၶမ်းၼႆၶႃႈၼေႃႈ ထုင်ႉမၢဝ်းၼႆၶႃႈဢေႃႈ ဢဝ်ငိုၼ်းမၢၼ်ႈ 700,700 ပျႃးၶႃႈ။ ၸွႆႈထႅမ်ပၼ်တီႈၽၢႆႇယူႇလီ တပ်ႉသိုၵ်းၸိုင်ႈတႆး RCSS/SSA တႃႇသိုဝ်ႉၶိူင်ႈၵမ်ႉၵႅမ် ၼႂ်းတွၼ်ႈပၢႆးယူႇလီမိူၼ်ၵၼ်ၼႆၶႃႈ။ ထိုင်မႃးၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2021 ၶႃႈ လိူၼ် 10 လွင်ႈ 11 ၶမ်ႈ ပီတႆး 2115 ၼႆႉၶႃႈ ဢၼ်ၼႆႉၵေႃႈ မီးပီႈၼွင်ႉၼႂ်းၸႄႈဝဵင်းႁူဝ်ပူင်း ပႄႉၵေႃႈ ပီႈၼွင်ႉၼႂ်းၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်းၶႃႈ ႁူမ်ႈၵၼ်ဢဝ်ငိုၼ်းမၢၼ်ႈ 5,400,000 ပျႃးၶႃႈ။ ယင်းမီးပႃးထႅင်ႈ ပီႈၼွင်ႉၸုမ်းႁႅင်းၽွမ်ႉၸွႆႈၶႃႈ ဢဝ်ငိုၼ်းမၢၼ်ႈ 1 လၢၼ်ႉပျႃးၼႆၶႃႈၼေႃႈ။ ပႄႉၵေႃႈ ပီႈၼွင်ႉဝဵင်းမိူင်းပၼ်ႇ ပီႈၼွင်ႉပၢင်လႅင်းသႂ် ပီႈၼွင်ႉဝဵင်းပၢင်လူင် ပီႈၼွင်ႉဝဵင်းသီႇသႅင်ႇ လႄႈ ပီႈၼွင်ႉဝၢၼ်ႈပဵင်းလူင် ၸႄႈဝဵင်းဝဵင်းႁႅင် ၸႄႈတွၼ်ႈၵဵင်းမႆႇ ၸိုင်ႈထႆးၶႃႈ ႁူမ်ႈၵၼ်ဢဝ်ငိုၼ်းမၢၼ်ႈ 6,600,000 ပျႃးၶႃႈ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး ဢၼ်မီးၼႂ်းၼႃႈသိုၵ်း ႁႂ်ႈလႆႈပဵၼ်ငိုၼ်းၵႃႈၸႂ်ႉၸၢႆႇၵူႈလွင်ႈလွင်ႈ ၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ယင်းမီးထႅင်ႈၼႆၶႃႈၼေႃႈ ၼႂ်းဝၼ်းထီႉ 2 ၼႆၶႃႈ ဢၼ်ၼႆႉၵေႃႈ ယိူင်းဢၢၼ်းႁႂ်ႈလႆႈပဵၼ်ငိုၼ်း ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆသေၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၸူဝ်ႈၶၢဝ်းမိူင်းထႆးၵေႃႈ ႁူမ်ႈၵၼ် သူင်ႇငိုၼ်းပၼ်တီႈ ၸၢႆးၵေႃႉ ၼႆၶႃႈ။ ဢၼ်ၼႆႉၵေႃႈ ယူႇတီႈၸၢႆးၵေႃႉၼႆၶႃႈဢေႃႈ။ လႆႈၶိုၼ်းသိုပ်ႇသူင်ႇၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA တေမီးသၢင်ႈငိုၼ်းထႆးယူႇ 15,000 ဝၢတ်ႇ 5,099 ဝၢတ်ႇ ၼႆၶႃႈၼေႃႈ။ ၸွႆႈထႅမ်တီႈၵေႃႉသိုၵ်း ယဝ်ႉတူဝ်ႈလီငၢမ်းၵႂႃႇၼႆၶႃႈဢေႃႈ။ ယင်းမီးထႅင်ႈၼႆၶႃႈၼေႃႈ ၼွင်ႉၶွတ်ႇၶမ်း။ ဢေႃႈၶႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉ ၼင်ႇၵဝ်ႇၶႃႈဢေႃႈ ယူႇတီႈ မုၵ်ႉၸုမ်းႁၵ်ႉၽႅၼ်ႇလိၼ်မႄႈမိူင်းတႆးၼႆၶႃႈ ထုင်ႉမၢဝ်းၶႃႈဢေႃႈ ႁူမ်ႈၵၼ် 43 ၵေႃႉသေယဝ်ႉၵေႃႈ ဢဝ်ငိုၼ်းၶႄႇ 3,430 ယွၼ်ႇၶႃႈ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ပုၼ်ႈတႃႇႁႂ်ႈလႆႈပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ် တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ၸိူဝ်းဢၼ်ယူႇၼႂ်းၼႃႈသိုၵ်းၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ ငိုၼ်းဢၼ်ၽူႈမီးၼမ်ႉၸႂ် ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၵူႈၵေႃႉၵူႈၸဝ်ႈၼႆႉၶႃႈ ဢၼ်ၸွႆႈထႅမ် တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၼႆႉ ႁွတ်ႈၽႅဝ်တီႈၼႂ်းမိုဝ်းၵေႃႉသိုၵ်းၵေႃႉႁၢၼ် ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်း RCSS/SSA ႁဝ်းၶႃႈၵေႃႈ တၢင်တူဝ်ၵေႃႉသိုၵ်းၵေႃႉႁၢၼ် တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈမီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၵူႈၵေႃႉၵူႈၵူၼ်းယူႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ယိၼ်းၸူမ်းတႅၼ်းတၢင်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ မိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၽွင်းယၢမ်းၸိူင်ႉၼင်ႇၼႆၶႃႈ ႁဝ်းၶႃႈၵေႃႈ ပဵၼ်ဢၼ်ဢဝ်ၵုင်ႇမုၼ်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၸွႆႈထႅမ်ၵၼ်ၼႆၶႃႈၼေႃႈ ယူႇတီႈၽႂ်တၢၼ်းမၼ်း ၸွမ်းၼင်ႇပွင်ပဵၼ်လႆႈၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းၼႂ်းတွၼ်ႈတၢင်းပၢႆးယူႇလီဢိတ်းၼိုင်ႈၼႆၶႃႈ။ ဢၼ်ၼၼ်ႉၵေႃႈ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO ၶႃႈၼေႃႈ လႆႈလၢတ်ႈၵႂႃႇဝႃႈ ၽၢႆႇပၢႆးယူႇလီ ဢမ်ႇမီးလွင်ႈႁူမ်ႇလူမ်ႈၼႆၼႆၶႃႈ။ မိူၼ်ၵၼ်တင်းလုမ်ႈၾႃႉလူင်ၼႆႉၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ဢၼ်ၼႆႉၶႃႈဢေႃႈ။ ၽူႈၵုမ်းၸီႉသင်ႇ ၸုမ်းပၢႆးယူႇလီလုမ်ႈၾႃႉၼႆၶႃႈၼေႃႈ ဢၼ်ၼႆႉၵေႃႈ လႆႈႁူပ်ႉထူပ်းတင်းတူဝ်တႅၼ်းၽၢႆႇၵၢၼ်မိူင်း လႄႈ ၽၢႆႇပၢႆးမၢၵ်ႈမီး မိူင်းယူးရူပ်ႉသေ ၵဵဝ်ႇလွင်ႈတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉၵေႃႈ လႆႈလၢတ်ႈၵႂႃႇဝႃႈ ၽေးၵႃႇလတၢင်းပဵၼ်ယၢမ်းလဵဝ်ၼႆႉၼႆၶႃႈ ႁဵတ်းႁႂ်ႈပၢႆးမၢၵ်ႈမီး လႄႈ လွင်ႈယူႇသၢင်ႈၵိၼ်သဝ်း ၼႂ်းတူင်ႇဝူင်းၵူၼ်းၼၼ်ႉ မီးလွင်ႈယုပ်ႈယွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၸီႉၼႄဝႃႈ လုမ်ႈၾႃႉႁဝ်းၶႃႈၼႆႉ ဢမ်ႇမီးလွင်ႈႁူမ်ႇလူမ်ႈမိူၼ်ၵၼ်ၼႆၶႃႈဢေႃႈ။ သဵၼ်ႈတၢင်းဢၼ်တေၵိုတ်းယိုတ်းပႅတ်ႈ တၢင်းပဵၼ်ၵႃႇလလူင်ၶူဝ်ႇဝိတ်ႉ 19 ၼႆႉလႆႈ ၶၼ်ၶၼ်ၽႂ်းၽႂ်းၼၼ်ႉၵေႃႈ ပဵၼ်လွင်ႈလူဝ်ႇလႆႈ ႁပ်ႉယႃႈယႃႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 19 ၽဵင်ႇပဵင်းၵၼ်ၼႆၶႃႈ။ ၵူၼ်းမိူင်းၼႂ်းလုမ်ႈၾႃႉၼၼ်ႉၵေႃႈ လူဝ်ႇဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ်သေ ႁူမ်ႈမိုဝ်းၵၼ်ႁဵတ်းသၢင်ႈၵႂႃႇ ၸွႆႈထႅမ်ၵၼ်ၼႆၶႃႈၼေႃႈ။ ပႆႇၵေႃႈ ၸႅၵ်ႇၽႄမႅင်ႇၵၼ် ယႃႈယႃႁႄႉၵင်ႈ ႁႂ်ႈမၼ်းပဵင်းၵၼ်ၸိူဝ်းၼႆႉၼႆၶႃႈဢေႃႈ။ သင်ဝႃႈလွင်ႈလႆႈႁပ်ႉသၢမ်း ယႃႈယႃႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 19 ပႆႇမီးလွင်ႈၽဵင်ႇပဵင်း ၵူၼ်းၼႂ်းလုမ်ႈၾႃႉ ပႆႇလႆႈႁပ်ႉသၢမ်းမိူၼ်ၵၼ်ၵူႈၵေႃႉၼႆၸိုင်ၼႆၶႃႈ လွင်ႈယူႇသၢင်ႈၵိၼ်သဝ်းၵူၼ်းမိူင်း လွင်ႈပၢႆးမၢၵ်ႈမီးၸိူဝ်းၼႆႉၵေႃႈ တေယုပ်ႈယွမ်းသူၼ်ႈသိၼ်ႇသၼ်ႇသေၼႆၶႃႈ။ ပဵၼ်ၶၢဝ်းယၢမ်းလီ တႃႇၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တေၸၢင်ႈလႅၵ်ႈလၢႆႈၸိူဝ်ႉၽၼ်းမႂ်ႇလႄႈ တေၸၢင်ႈလႅၵ်ႈလၢႆႈၸိူဝ်ႉၽၼ်းမႂ်ႇတိၵ်းတိၵ်းၼႆၶႃႈၼေႃႈ။ ပေႃးလႅၵ်ႈလၢႆႈၸိူဝ်ႉၽၼ်းမႂ်ႇယဝ်ႉၵေႃႈ တႃႇၵၢၼ်ယူတ်းယႃ တႃႇၵၢၼ်ယႃႁႄႉၵင်ႈ ၸိူဝ်းၼႆႉၵေႃႈ ယိင်ႈၶႅၼ်းတေမီးလွင်ႈယၢပ်ႇၼႆၶႃႈဢေႃႈ။ ၸွမ်းၼင်ႇၶေႃႈမုၼ်းတီႈၸၼ်ႉၸွမ် ၸွၼ်ႇႁွပ်ႉၵိၼ်ႇၶႃႈ ဢွၵ်ႇၼႄဝႆႉၼႆၶႃႈဢေႃႈ။ တူဝ်ႈလုမ်ႈၾႃႉၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ မီးၵႂႃႇယဝ်ႉ 234.6 ၼႆၶႃႈၼေႃႈ 234.6 လၢၼ်ႉပၢႆၼႆၶႃႈဢေႃႈ။ ဢေႃႈၶႃႈ ၼႂ်းၼၼ်ႉၶႃႈ မီးၵူၼ်းဢၼ်လူႉတၢႆယဝ်ႉၵေႃႈ 5 လၢၼ်ႉပၢႆၶႃႈဢေႃႈ တူဝ်လုမ်ႈၾႃႉၼႆႉၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 မိူၼ်ၸိူင်ႉၼင်ႇ ၽၢႆႇတၢင်းယူးရူပ်ႉၼႆၶႃႈၼေႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈဢၼ်လီတူၵ်းၸႂ်ယူႇတႄႉတႄႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းၵေႃႈ ၵိုင်ႉၵၢင်ႉသုင်ၶိုၼ်ႈမႃးထႅင်ႈ ယၢမ်းလဵဝ်ၵေႃႈ မီးၵႂႃႇယဝ်ႉ 19 လၢၼ်ႉပၢႆၼႆၶႃႈဢေႃႈ တီႈယူးရူပ်ႉၶႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ တူဝ်ယၢင်ႇမၼ်းၼႆႉၵေႃႈ မိူဝ်ႈလိူၼ်ပူၼ်ႉမႃးၼႆႉၶႃႈ မိူၼ်ၸိူင်ႉၼင်ႇ တီႈမိူင်းရူဝ်ႇမေးၼီးယႃးၼႆၶႃႈၼေႃႈ ဢၼ်ၼႆႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉ တိုၵ်ႉမီးယူႇမွၵ်ႈ 1000 ၼႆၵူၺ်းၼႆၶႃႈဢေႃႈ။ ၵူၺ်းၼႃႇ ၽိူဝ်ႇထိုင်မႃးယၢမ်းလဵဝ်ၼႆႉ ၵူၼ်းပဵၼ်ၼႆႉ မီးၵႂႃႇယဝ်ႉ 12,500 ပၢႆၼႆၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈမီးၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးလႄႈ ၽၢႆႇတၢင်းလူင်ပွင်ၸိုင်ႈပိူၼ်ႈၵေႃႈ ဢွၵ်ႇမၢႆမီႈ ၵဵဝ်ႇၵပ်းလူၺ်ႈလွင်ႈၵုမ်းထိင်းၸိူဝ်ႉမႅင်းၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၼႃႇဝႃႈ ၽၢႆႇတၢင်းၵူၼ်းမိူင်းၵေႃႈ သမ်ႉဢမ်ႇၶႂ်ႈပေႃးၸွမ်းမၢႆမီႈၼႆသေ ႁဵတ်းႁႂ်ႈမီးပၢင်လႄႇၵၢင်ၸႂ်ၸိူဝ်းၼႆႉ လူးၵွၼ်ႇထႅင်ႈၼႆၶႃႈဢေႃႈ တီႈတၢင်းယူးရူပ်ႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်ငဝ်းလၢႆးၵူၼ်းတိတ်းၸပ်း ငဝ်းလၢႆးၵဵဝ်ႇၵပ်းလူၺ်ႈတၢင်းပဵၼ် ၶူဝ်ႇဝိတ်ႉ-19 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈၾၢင်ႉၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈတီႈတၢင်းမိူင်းႁူမ်ႈတုမ်ၵေႃႈ ယၢမ်းလဵဝ်ၼႆၶႃႈၼေႃႈ မီးၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၽႄႈလၢမ်းယူႇတင်းၼမ်တင်းလၢႆၼႆၶႃႈ။ ၵမ်းၼိုင်ႈမႃး ႁဝ်းၶႃႈၸင်ႇၵွႆႈမႃးတူၺ်းဝႃႈ တီႈတၢင်းမိူင်းႁူမ်ႈတုမ် မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၵႂႃႇယဝ်ႉၵႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇ တီႈတၢင်းၼွၵ်ႈမိူင်းၼႆႉ ဢိတ်းၼိုင်ႈၶႃႈ။ ဢေႃႈ ၶႄႇလႄႈထၢႆႇဝၢၼ်ႇၼႆႉၵေႃႈ ဢမ်ႇယဝ်ႉဢမ်ႇတူဝ်ႈသေပွၵ်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶႃႈ။ ၶႄႇၶႃႈဢေႃႈ သူင်ႇႁိူဝ်းမိၼ်တင်းၼမ် ပူၼ်ႉပႅၼ်လႅၼ်ၶႅၼ်ႈၼႃႈၾႃႉထၢႆႇဝၢၼ်ႇထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 1 ၼႆႉၶႃႈဢေႃႈ ၶႄႇသူင်ႇႁိူဝ်းမိၼ် ၼမ်လိူဝ်မိူဝ်ႈပူၼ်ႉမႃး ၼမ်လိူဝ်ၵူႈပွၵ်ႈ ဢၼ်မိူဝ်ႈပူၼ်ႉမႃး ဢၼ်သူင်ႇႁိူဝ်းမိၼ်ၵႂႃႇတီႈတၢင်းၼႃႈၾႃႉထၢႆႇဝၢၼ်ႇၼႆႉၼႆၶႃႈဢေႃႈ။ ၶဝ်ႈမႃးထပ်းၵၼ် 2 ဝၼ်းၵမ်းလဵဝ်ၼႆၶႃႈ။ ၶႄႇၶႃႈ သူင်ႇႁိူဝ်းမိၼ်ၶဝ်ႈၵႂႃႇၼႂ်းလႅၼ်ၶႅၼ်ႈၼႃႈၾႃႉထၢႆႇဝၢၼ်ႇ 38 လမ်းၼႆၶႃႈဢေႃႈ။ လႆႈသူင်ႇႁိူဝ်းမိၼ်ၶဝ်ႈၵႂႃႇပဵၼ်သွင်ပွၵ်ႈယူႇၼႆၶႃႈ။ ႁိူဝ်းမိၼ်ဢၼ်ၶဝ်ႈမႃးဢွၼ်တၢင်းၼၼ်ႉတႄႉၵေႃႈ တေမီးႁိူဝ်းမိၼ်မိူၼ်ၼင်ႇ ႁိူဝ်းမိၼ်လိုပ်ႈလမ်းၼႆၶႃႈ J-16 ၼႆၶႃႈဢေႃႈ။ တင်းမူတ်းမီးယူႇ 18 လမ်းၼႆၶႃႈ။ J-16 ၼႆႉ 18 လမ်းၼႆၶႃႈ ပွၵ်ႈၵမ်းဢွၼ်တၢင်းသုတ်းၶႃႈၼႃႇ။ ယဝ်ႉၵေႃႈ ႁိူဝ်းမိၼ် Su-30 ၼႆၶႃႈ သီႇလမ်းၼႆၶႃႈဢေႃႈ။ ယဝ်ႉၵေႃႈ ႁိူဝ်းမိၼ်ပွႆႇမၢၵ်ႇ H-16 သွင်လမ်းၼႆၶႃႈ။ ယဝ်ႉၵေႃႈ ႁိူဝ်းမိၼ်ၶဵင်ႇတႃႉ ႁိူဝ်းလမ်ၼမ်ႉ ၼိုင်ႈလမ်းၼႆၶႃႈဢေႃႈ။ ယဝ်ႉၵေႃႈ လႆႈမိၼ်ၶဝ်ႈၵႂႃႇတီႈႁိမ်းၵုၼ် ၾႃႇသတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ႁိူဝ်းမိၼ်ပွႆႇမၢၵ်ႇ ၶဝ်ႈၵုၼ် ၸမ်လိူဝ်ပိူၼ်ႈသုတ်းၼႆၶႃႈဢေႃႈ။ ႁိူဝ်းမိၼ်ပွႆႇမၢၵ်ႇၼႆႉ မိၼ်ၶဝ်ႈၸမ်ၵုၼ်ဢၼ်ၼႆႉ လိူဝ်ပိူၼ်ႈသုတ်းၼႆၶႃႈ။ ႁိူဝ်းမိၼ်ဢၼ်သူင်ႇၶဝ်ႈၵႂႃႇပွၵ်ႈၵမ်းသွင်တႄႉၵေႃႈ တေမီးႁိူဝ်းမိၼ်မိူၼ်ၼင်ႇ J-16 ၶႃႈ 10 လမ်းၼႆၶႃႈဢေႃႈ။ ယဝ်ႉၵေႃႈ ႁိူဝ်းမိၼ်ပွႆႇမၢၵ်ႇ H-6 သွင်လမ်းၼႆၶႃႈ။ ယဝ်ႉၵေႃႈ ႁိူဝ်းမိၼ်လဵပ်ႈယၢမ်းပၼ်ၾၢင်ႉ ၼိုင်ႈလမ်းၼႆၶႃႈဢေႃႈ။ ယဝ်ႉၵေႃႈ လႆႈမိၼ်ၶဝ်ႈၵႂႃႇၼႂ်းၵႄႈၵၢင်လႅၼ်ၶႅၼ်ႈထၢႆႇဝၢၼ်ႇလႄႈ ၾီႇလိပ်ႉပိၼ်းၼႆၶႃႈ ဢၼ်ပဵၼ်သဵၼ်ႈတၢင်းႁိူဝ်းမုင်ႈၼႃႈၵႂႃႇပၢင်ႇလၢႆႇၶႄႇပွတ်းၸၢၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈတၢင်းၶႄႇၶဝ်ၵေႃႈ လႆႈသူင်ႇႁိူဝ်းမိၼ် ဢမ်ႇဢေႇၼႆၶႃႈၼေႃႈ။ ယဝ်ႉၵေႃႈ ႁိူဝ်းမိၼ်ၼႆႉၵေႃႈ ပဵၼ်ႁိူဝ်းမိၼ်လၢႆလၢႆမဵဝ်းသေ ယဝ်ႉၵေႃႈ သူင်ႇၶဝ်ႈၵႂႃႇၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 2 ၵူၺ်းၼင်ႇၵဝ်ႇၶႃႈ လိူၼ် 10 လွင်ႈ 12 ၶမ်ႈ ပီတႆး 2115 ၼီႈၼႆႉၶႃႈဢေႃႈ ၶႄႇလႆႈသူင်ႇႁိူဝ်းမိၼ်ၶဝ်ႈၵႂႃႇထႅင်ႈ ၼႂ်းလႅၼ်ၶႅၼ်ႈၼႃႈၾႃႉထၢႆႇဝၢၼ်ႇထႅင်ႈမိူၼ်ၵၼ်ၼႆၶႃႈဢေႃႈ။ တီႈၵုၼ်ၼႆႉၵူၺ်းၼင်ႇၵဝ်ႇၶႃႈ လႆႈသူင်ႇၵႂႃႇပွၵ်ႈၵမ်းသွင်ၼႆၶႃႈဢေႃႈ။ မိူဝ်ႈၽွင်းယၢမ်းၵၢင်ဝၼ်းၼႆၶႃႈၼေႃႈ လႆႈသူင်ႇႁိူဝ်းမိၼ်ၵႂႃႇမွၵ်ႈ 20 လမ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈယၢမ်းၵၢင်ၶိုၼ်းမွၵ်ႈ 19 လမ်းၼႆၶႃႈ။ ၵမ်ႈၼမ်တႄႉ တေပဵၼ်ႁိူဝ်းလိုပ်ႈလမ်း J-16 ယဝ်ႉၵေႃႈ Su-30 ႁိူဝ်းဢၼ်ၼႆႉၼႆၶႃႈၼေႃႈ။ ၵမ်ႈၼမ်တေၶဝ်ႈၵႂႃႇ တေသူင်ႇၶဝ်ႈႁိူဝ်းဢၼ်ၼႆႉၵႂႃႇ ၵမ်ႈၼမ်ၼႆၶႃႈဢေႃႈ။ ယဝ်ႉၵေႃႈ သူင်ႇၶဝ်ႈၵႂႃႇ 2 ဝၼ်းထပ်းၵၼ်ၶႃႈ။ ယဝ်ႉၵေႃႈ တပ်ႉသိုၵ်းထၢႆႇဝၢၼ်ႇတႄႉ လၢတ်ႈဝႃႈ ႁိူဝ်းမိၼ်ဢၼ်မိၼ်ၶဝ်ႈပူၼ်ႉပႅၼ်လႅၼ်ၶႅၼ်ႈၼႃႈၾႃႉထၢႆႇဝၢၼ်ႇၼႆႉၼႆၶႃႈဢေႃႈ တင်း 2 ဝၼ်းၼႆႉၼႆၶႃႈၼေႃႈ ထၢႆႇဝၢၼ်ႇလႆႈသူင်ႇႁိူဝ်းမိၼ်လိုပ်ႈလမ်းၶိုၼ်းယူႇမိူၼ်ၵၼ်ၼႆၶႃႈဢေႃႈ။ ယဝ်ႉၵေႃႈ တူၺ်းၸွမ်းလွင်ႈတူင်ႉၼိုင် ႁိူဝ်းမိၼ်ၶႄႇၶဝ်ယူႇၵူႈၶၢဝ်းယၢမ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶႄႇၵေႃႈမၵ်းမၼ်ႈ ဢဝ်ဝႃႈ ထၢႆႇဝၢၼ်ႇၼႆႉ ပဵၼ်ၽၢႆႇတႂ်ႈၵုမ်းၵမ်ၶႄႇၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၵုၼ်ဢၼ်ယူႇတီႈၽၢႆႇတႂ်ႈၶႄႇဢၼ်ၼိုင်ႈၵူၺ်းၼႆၶႃႈဢေႃႈ။ ယွၼ်ႉပိူဝ်ႈၼႆလႄႈ တၢင်းၶႄႇၶဝ်ၵေႃႈ လႆႈႁဵတ်းသၢင်ႈ လွင်ႈႁဵတ်းသၢင်ႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ်ဝၢၼ်ႈၵၢၼ်မိူင်း တူဝ်တၢင်းလုမ်ႈၾႃႉၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၵေႃႈ မီးပီႈၼွင်ႉၶႃႈ ယူႇလၢႆတီႈလၢႆတၢင်းသေ တူင်ႉတၵ်ႉမႃးယူႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉၼႆၶႃႈၼေႃႈ ၵမ်းၼႆႉႁဝ်းၶႃႈ ၶိုၼ်းမႃးတူၺ်းတွၼ်ႈတၢင်းပဵၼ် ၶူဝ်ႇဝိတ်ႉ-19 ဢိတ်းၼိုင်ႈၼႆၶႃႈ။ မိူင်းဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈသၢမ်မိူင်းၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ယင်းတိုၵ်ႉပဵၼ်ဢမေႇရိၵၢၼ်ႇ မိူင်းထီႉသွင်ၵေႃႈ တိုၵ်ႉပဵၼ်ဢိၼ်းတီးယႃး မိူင်းထီႉသၢမ်ၵေႃႈ ပရႃႇၸီးၼႆၶႃႈဢေႃႈ။ ႁူဝ်ႁုပ်ႈတူဝ်တၢင်းလုမ်ႈၾႃႉၵေႃႈ မိူၼ်ၸိူင်ႉလၢတ်ႈၵႂႃႇမိူဝ်ႈၵႆႈၼႆၶႃႈၼေႃႈ ၵူၼ်းတိတ်းၸပ်းၵေႃႈ မီးၵႂႃႇယဝ်ႉ 235 လၢၼ်ႉ 7 သႅၼ်ပၢႆၶႃႈၼႆၼႆၶႃႈဢေႃႈ။ တီႈဢမေႇရိၵၢၼ်ႇၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ႁူမ်ႈတင်းသဵင်ႈၵေႃႈ တေမီးယူႇ 44,518,000 437 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 719,933 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 33,938,147 ၵေႃႉၼႆၶႃႈ။ မိူင်းထီႉသွင်ၶႃႈ ဢိၼ်းတီးယႃးၶႃႈဢေႃႈ။ တီႈဢိၼ်းတီးယႃးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈ တေမီးယူႇ 33,834,702 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 449,029 ၵေႃႉၼႆၶႃႈ။ ဢၼ်ယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 33,121,247 ၵေႃႉၼႆၶႃႈ။ မိူင်းထီႉသၢမ်ၶႃႈ ပရႃႇၸီးၶႃႈဢေႃႈ။ တီႈပရႃႇၸီးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 21,468,121 ၵေႃႉၶႃႈ။ ဢၼ်လႆႈလူႉသဵင်ႈသၢႆၸႂ်ၵေႃႈ တေမီးယူႇ 597,986 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 20,442,653 ၵေႃႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတူၺ်းၼႂ်းတွၼ်ႈဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဢႃႇသီႇယၼ်ႇ 10 မိူင်းၼႆႉၶႃႈ ႁဝ်းၶႃႈပႃးၼႂ်းမိူင်းႁူမ်ႈတုမ်မိူင်းၼိုင်ႈၼႆၶႃႈၼေႃႈ ဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ယၢမ်းလဵဝ်ၵေႃႈ မီးၵႂႃႇ 468,400 ပၢႆယဝ်ႉၶႃႈ ၵူၼ်းတိတ်းၸပ်းၶႃႈဢေႃႈ။ ယဝ်ႉၵေႃႈ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵေႃႈ မီးၵႂႃႇ 422,700 ပၢႆၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵေႃႈ မီးၵႂႃႇ 17,800 ပၢႆယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈတူၺ်းတီႈတၢင်းမိူင်းထႆးၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်းၵေႃႈ မီးၵႂႃႇ 1,647,300 ပၢႆၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵေႃႈ မီးၵႂႃႇ 1,520,500 ၵေႃႉယဝ်ႉၶႃႈ။ ယဝ်ႉၵေႃႈ ၵူၼ်းလူႉသဵင်ႈတၢႆ မီးၵႂႃႇ 17,100 ပၢႆယဝ်ႉၶႃႈဢေႃႈ။ ၵူၼ်းဢၼ် တီႈတၢင်းမိူင်းလၢဝ်းၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 25,200 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 5,500 ပၢႆၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆ မီးၵႂႃႇ 22 ၵေႃႉၶႃႈ။ တီႈတၢင်းမိူင်းၵမ်ႇပူးတီးယႃးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 1 လၢၼ်ႉ ၶွင်ပၼ်ၶႃႈ 113,200 ပၢႆၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 104,400 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးၵႂႃႇ 2,300 ပၢႆၶႃႈဢေႃႈ။ တီႈတၢင်းမိူင်းဝႅတ်ႉၼၢမ်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 808,500 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 693,700 ပၢႆၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆ မီးၵႂႃႇ 19,700 ပၢႆၶႃႈ။ တီႈတၢင်းမလေးသျႃးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 2,277,500 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 2,000,500 ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီးၵႂႃႇ 26,600 ပၢႆၶႃႈ။ တီႈတၢင်းသိင်ႇၵပူဝ်ႇၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 103,800 ပၢႆၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 81,900 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီးယူႇ 113 ၵေႃႉၶႃႈဢေႃႈ။ တီႈတၢင်းဢိၼ်ႇတူဝ်ႇၼီးသျႃးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 4,219,200 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 444,200 ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီးၵႂႃႇ 142,100 ပၢႆၶႃႈ။ တီႈတၢင်းမိူင်းၾိလိပ်ႉပိၼ်းၶႃႈဢေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 2,593,300 ပၢႆၶႃႈ။ ၵူၼ်းယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 2,442,600 ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီးၵႂႃႇ 38,700 ပၢႆၶႃႈ။ မိူင်းၵမ်းလိုၼ်းသုတ်း မိူင်းပရူႇၼၢႆးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးယူႇ 7,700 ပၢႆၶႃႈ။ ၵူၼ်းယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်း မီးယူႇ 5,300 ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီးၵႂႃႇ 56 ၵေႃႉၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတူၺ်း ႁူဝ်ႁုပ်ႈတူဝ်ႈတၢင်းလုမ်ႈၾႃႉၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၵူၼ်းတိတ်းၸပ်း ႁူဝ်ႁုပ်ႈတူဝ်ႈတၢင်းလုမ်ႈၾႃႉၼႆႉ မီးၵႂႃႇယဝ်ႉ 235,730,857 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 4,816,146 ၵေႃႉၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 2,126,10951 ၵေႃႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ငဝ်းလၢႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁူဝ်ႁုပ်ႈတူဝ်ႈတၢင်းလုမ်ႈၾႃႉ ပေႃးယဝ်ႉၵေႃႈ ဢႃႇသီႇယၼ်ႇ 10 မိူင်း မိူင်းၼိုင်ႈ မိူင်းသွင် မိူင်းသၢမ် ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈ သၢမ်မိူင်းၼႂ်းလုမ်ႈၾႃႉၼႆႉၼႆၶႃႈ။ ပီႈၼွင်ႉၶဝ်ၵေႃႈ ယင်းပၼ်တၢင်းႁၼ်ထိုင်မႃးယူႇၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈႁူဝ်ႁုပ်ႈၸိူဝ်ႉမႅင်းတၢင်းပဵၼ်ၼႆႉ ဢၼ်ႁဝ်းၶႃႈမႃးတွင်ႈၶႆႈ တေႃႇလႆႈၶႆႈၼႄၵူႈဝၼ်းၼႆႉၼႆၶႃႈၼေႃႈ။ ႁႂ်ႈလႆႈမီးလွင်ႈလႅၵ်ႈလၢတ်ႈ ႁႂ်ႈလၢတ်ႈဢဝ်ႁူဝ်ႁုပ်ႈမၼ်းၵူၺ်းၼႆၶႃႈၼေႃႈ။ ဢၼ်ႁဝ်းၶႃႈလၢတ်ႈတေႃႇၼၼ်ႉၵေႃႈ ပဵၼ်ႁူဝ်ႁုပ်ႈမၼ်းၵူၺ်း။ ၵူၺ်းၼႃႇဝႃႈ ပေႃးၶႂ်ႈႁုပ်ႈလိူဝ်ၼၼ်ႉထႅင်ႈၵေႃႈ ႁဝ်းၶႃႈၵေႃႈ တေဢုပ်ႇၵၼ်တူၺ်းထႅင်ႈၵွၼ်ႇၼႆၶႃႈၼေႃႈ ဝႃႈထုၵ်ႇလီႁဵတ်းၸိူင်ႉႁိုဝ်ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ယႃႇၽူမ်ႈၵႂႃႇလႂ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယင်းတေမီးထႅင်ႈၼႂ်းတွၼ်ႈပိုၼ်ႉႁူႉၼႆၶႃႈဢေႃႈ။ ပိုၼ်ႉႁူႉႁဝ်းၶႃႈၵေႃႈ မိူၼ်ၸိူင်ႉၼင်ႇမိူဝ်ႈတႄႇလၢႆးၵၢၼ်ၼၼ်ႉ လႆႈလၢတ်ႈၵႂႃႇယဝ်ႉၼႆၶႃႈၼေႃႈ ၽွင်ႈၼႆၶႃႈ။ ၵူၺ်းၼႃႇဝႃႈ ႁဝ်းၶႃႈၶိုၼ်းမႃးတႄႇၶၢဝ်ႇၵႂႃႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်းၼႂ်းပိုၼ်ႉႁူႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈ ႁၢဝ်ၵၢင်းပၼ်ၾၢင်ႉထိုင်ပၢႆးယူႇလီတူဝ်ၶိင်းႁဝ်းၶႃႈ ၸိူင်ႉႁိုဝ်ၼႆၶႃႈ။ ႁၢဝ်ၼႆၶႃႈၼေႃႈ ဢမ်ႇၼၼ်ၵေႃႈႁၢဝ်ၵၢင်း ဢမ်ႇၼၼ်ၵေႃႈႁၢဝ်ႁိူမ်ႈၼႆၶႃႈၼေႃႈ။ ပိုၼ်ႉတီႈၼိုင်ႈလႄႈပိုၼ်ႉတီႈၼိုင်ႈ လၢတ်ႈတေပႅၵ်ႇပိူင်ႈၵၼ်ၵႂႃႇဢိတ်းၼိုင်ႈၼႆၶႃႈ။ ဢေႃႈ မၼ်းတိုၼ်းပဵၼ်ၾိင်ႈၵူၼ်းႁဝ်းယူႇယဝ်ႉၼႆၶႃႈ။ ၸဵမ်မိူဝ်ႈၶႂ်ႈၼွၼ်း တႄႇၸဵမ်မိူဝ်ႈႁဝ်းၶႃႈၶႂ်ႈၼွၼ်းၼႆၶႃႈၼေႃႈ မိူဝ်ႈတႃၼွၼ်းဢမ်ႇဢိမ်ႇၸိူဝ်းၼႆႉၼႆၶႃႈ ႁဝ်းၶႃႈတေႁၢဝ်ႁိူမ်ႈ ဢမ်ႇၼၼ်ၵေႃႈႁၢဝ်ၵၢင်းၸိူဝ်းၼႆႉယူႇၼႆၶႃႈ။ ဢေႃႈ ၵူၺ်းၵႃႈသင်ၸိူင်ႉဝႃႈ တူဝ်ၸဝ်ႈၵဝ်ႇ ၼွၼ်းဢိမ်ႇတဵမ်လီသေ သမ်ႉၵႆႉၵႆႉႁၢဝ်ၵၢင်းတိၵ်းတိၵ်း ပေႃးၼႆၸိုင်ၼႆၶႃႈ။ ဢေႃႈ မီးၽၢင်ႁၢင်ႈၶႂ်ႈၼွၼ်းယူႇတႃႇသေႇၼၼ်ႉၼႆၶႃႈ။ ဢေႃႈ မၼ်းတေဢမ်ႇၸႂ်ႈႁၢဝ်ၸွမ်းၾိင်ႈမၼ်းယဝ်ႉၼႆၶႃႈ။ ယွၼ်ႉၼၼ် ၼႄပၼ်ဝႃႈ တူဝ်ၶိင်းႁဝ်းၼၼ်ႉ တေၸၢင်ႈမီးတၢင်းပဵၼ် ဢမ်ႇၼၼ် ဢၼ်ႁဝ်းဢမ်ႇလၢမ်းႁူႉလႆႈၸိူဝ်းၼႆႉထႅင်ႈလူးၵွၼ်ႇၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ မၼ်းတေဢမ်ႇပၼ်ၽွၼ်းလီတူဝ်ၶိင်းႁဝ်းၶႃႈၸိူဝ်းၼႆႉၼႆၶႃႈၼေႃႈ။ လွင်ႈႁၢဝ်ၼႆႉၶႃႈ ပဵၼ်လွင်ႈလၢႆးဢၼ်လမ်ႇလွင်ႈတွၼ်ႈတႃႇတူဝ်ၶိင်းႁဝ်းတႄႉတႄႉယူႇၼႆၶႃႈ။ ၵွပ်ႈဝႃႈမၼ်းတေႁပ်ႉဢဝ်ဢွၵ်ႉသီႇၵျႅၼ်ႇ ၶဝ်ႈၵႂႃႇၼႂ်းတူဝ်ၶိင်းႁဝ်းလႄႈ ၸွႆႈဢဝ်လူမ်းဢမ်ႇလီၼႂ်းတူဝ်ၶိင်းႁဝ်းၼၼ်ႉဢွၵ်ႇၵႂႃႇ တွၼ်ႈတႃႇထိင်းသိမ်းပၼ်လွင်ႈႁဵတ်းၵၢၼ်ၼႂ်းတူဝ်ၶိင်းႁဝ်းၸိူဝ်းၼႆႉၼႆၶႃႈၼေႃႈ။ ႁဝ်းတေၶႂ်ႈႁၢဝ်မႃးၼႆၶႃႈ မိူဝ်ႈဢွၵ်ႉသီႇၵျႅၼ်ႇၼႂ်းတူဝ်ၶိင်းႁဝ်းဢမ်ႇၵုမ်ႇထူၼ်ႈၼၼ်ႉၼႆၶႃႈ။ ဢေႃႈ ဢမ်ႇၼၼ် မီးလူမ်းဢမ်ႇလီၼႂ်းတူဝ်ၶိင်းႁဝ်းၼမ်ႁႅင်းလႄႈ ႁဵတ်းႁႂ်ႈၶႂ်ႈၼွၼ်း ငဝ် ႁၢဝ်ၵၢင်းၸိူဝ်းၼႆႉမႃးယူႇၼႆၶႃႈၼေႃႈ။ သင်ဝႃႈႁဝ်းႁၢဝ်ၵၢင်းၼႆၶႃႈ မၼ်းတေမီးယူႇသွင်လွင်ႈသွင်တၢင်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼႂ်းတူဝ်ႁဝ်း ဢမ်ႇမီးဢွၵ်ႉသီႇၵျႅၼ်ႇၵုမ်ႇထူၼ်ႈၼႆၶႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈ မီးလူမ်းဢမ်ႇလီၼႂ်းတူဝ်ၶိင်းႁဝ်းၼၼ်ႉ ၼမ်ႁႅင်းၼႃႇလႄႈ ႁဝ်းၸင်ႇႁၢဝ်ၵၢင်းၼႆၶႃႈ။ ဢေႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းသွင်လွင်ႈၼႆၶႃႈၼေႃႈ။ မိူဝ်ႈႁဝ်းႁၢဝ်ၵၢင်းၼၼ်ႉၼႆၶႃႈ သင်ဝႃႈၵႆႉၵႆႉႁၢဝ် 1 မိၼိတ်ႉ ၼမ်လိူဝ်ၼိုင်ႈၵမ်း ပေႃးၼႆၸိုင်ၼႆၶႃႈ ထုၵ်ႇလီၾၢင်ႉဝႃႈ လွင်ႈတၢင်းဢၼ်ႁဝ်းႁၢဝ်ၵၢင်းယူႇၼႆႉၼႆၶႃႈ ဢေႃႈ ယွၼ်ႉသင်လႄႈႁၢဝ် မီးလွင်ႈတၢင်းၸိူင်ႉႁိုဝ်လႄႈႁဝ်းႁၢဝ်ၼႆၶႃႈၼေႃႈ။ ယွၼ်ႉၼၼ်လႄႈ လွင်ႈဢၼ်ၵႆႉၵႆႉႁၢဝ်ၼႆႉ တေလၢတ်ႈလႆႈဝႃႈ ႁဝ်းမီးတၢင်းပဵၼ်သင်ဝႆႉၽွင်ႈၼႆယူႇၼႆၶႃႈ။ ဢေႃႈ ႁဝ်းၶႃႈတေလၢမ်းၶၢတ်ႈႁူႉတူဝ်ၸဝ်ႈၵဝ်ႇယူႇၼႆၶႃႈၼေႃႈ။ သင်ဝႃႈႁဝ်းၵၢင်ၶမ်ႈ ႁဝ်းၼွၼ်းဢမ်ႇဢိမ်ႇ ၸိူဝ်းၼႆႉႁဝ်းႁၢဝ် မၼ်းၵေႃႈပဵၼ်ၾိင်ႈပဵၼ်ၼႆၶႃႈၼေႃႈ။ ဢေႃႈၶႃႈ ၾိင်ႈပဵၼ်မၼ်းၼႆၶႃႈ။ ဢေႃႈ ၵူၺ်းၵႃႈဝႃႈ သင်ဝႃႈႁဝ်းၼွၼ်းတဵမ်ဢိမ်ႇလီယူႇ တႃၼွၼ်းၵေႃႈၶႅမ်ႉယူႇ ၵူၺ်းၵႃႈဝႃႈ ၵၢင်ဝၼ်းမႃးႁၢဝ်ၵၢင်း ၵႆႉၵႆႉႁၢဝ် 1 မိၼိတ်ႉ ႁၢဝ်ၼမ်လိူဝ်ၼိုင်ႈၵမ်း ပေႃးၼႆၸိုင်ၼႆၶႃႈ ဢၼ်ၼႆႉမၼ်းတေၸၢင်ႈပၼ်ၾၢင်ႉဝႃႈ ၼႂ်းတူဝ်ၶိင်းႁဝ်းတေဢမ်ႇယူႇလီ ၸိူဝ်းၼႆႉၵေႃႈၸၢင်ႈပဵၼ်လႆႈၼႆၶႃႈၼေႃႈ။ လွင်ႈၸိူဝ်းၼႆႉၶႃႈ သင်ဝႃႈပဵၼ်မႃးပေႃးၼႆၸိုင် ၶေႃႈထီႉၼိုင်ႈၶႃႈ ဢေႃႈ ၼွၼ်းဢမ်ႇလပ်းၼႆၶႃႈၼေႃႈ။ လွင်ႈႁၢဝ်ၼႆႉၶႃႈ တေႁဵတ်းႁႂ်ႈႁဝ်းၸိုၼ်ႈသႂ်မႃးၼႆၶႃႈ။ ၸွမ်းၼင်ႇ ၽူႈလူင်ႉလႅၼ်ႇၽၢႆႇၶႃႈ ၽၢႆႇႁၢဝ်ၸိူဝ်းၼႆႉ ထတ်းသၢင်ႁၼ်ဝႃႈ တေပဵၼ်ယွၼ်ႉၼွၼ်းဢမ်ႇလပ်းလႄႈ ၵႆႉၵႆႉတိုၼ်ႇၽွင်းယၢမ်းၵၢင်ၶိုၼ်းသေ ႁဵတ်းႁႂ်ႈၶႂ်ႈၼွၼ်းၽွင်းယၢမ်းၵၢင်ဝၼ်းမႃးၼႆၼႆၶႃႈ။ ဢေႃႈ ဢၼ်ၼႆႉၵေႃႈ တေႁၢဝ်ၵၢင်းမႃးၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသွင်ၶႃႈ တၢင်းပဵၼ်ၶႂ်ႈၼွၼ်းၼႆၶႃႈ။ ဢေႃႈ တၢင်းပဵၼ်ၶႂ်ႈၼွၼ်းၼႆႉၼႆၶႃႈၼေႃႈ မီးၽၢင်ႁၢင်ႈၶႂ်ႈၼွၼ်းယူႇတႃႇသေႇၼႆၶႃႈ။ ၵူၼ်းမီးတၢင်းပဵၼ်ၼႆႉၼႆၶႃႈ မိူဝ်ႈယင်းတိုၵ်ႉႁဵတ်းၵၢၼ်သေလွင်ႈလွင်ႈယူႇၼၼ်ႉ တေၸၢင်ႈၼွၼ်းလပ်းလႆႈယူႇၼႆၶႃႈ။ မေႃယႃၶဝ်ၵေႃႈထတ်းသၢင်ဝႃႈ လွင်ႈႁဵတ်းၵၢၼ်ၼႂ်းဢွၵ်းဢေႃ မီးလွင်ႈၽိတ်းပိူင်ႈ တီႈဢၼ်ၵုမ်းၵမ်ပၼ်လွင်ႈၼွၼ်းလပ်းလႄႈ လွင်ႈတိုၼ်ႇၸိူဝ်းၼႆႉယူႇၼႆၶႃႈ။ လွင်ႈဢၼ်ၵႆႉႁၢဝ်ၵၢင်းယူႇတႃႇသေႇၼႆႉသေၵေႃႈ ၼႄလႆႈဝႃႈ မီးတၢင်းပဵၼ်ၸိူဝ်းၼႆႉမႃးမိူၼ်ၵၼ်ၼႆၶႃႈၼေႃႈ။ တေႁဵတ်းႁႂ်ႈႁူႉလႆႈဝႃႈ မီးတၢင်းပဵၼ် တေႁဵတ်းႁႂ်ႈႁူႉလႆႈဝႃႈ မီးတၢင်းပဵၼ်ၼႆၼႆၶႃႈၼေႃႈ။ ဢေႃႈၶႃႈ တေမီးၽၢင်ႁၢင်ႈ မိူၼ်ၼင်ႇ ၼွၼ်းၵႃႈႁိုဝ်ၵေႃႈ ၼွၼ်းဢမ်ႇဢိမ်ႇသေပွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၶႂ်ႈၼွၼ်းယူႇတႃႇသေႇၼႆၶႃႈ။ ဢေႃႈ ယဝ်ႉၵေႃႈ မိူဝ်ႈၽွင်းတိုၵ်ႉတိုၼ်ႇမႃးၵူၺ်းၼၼ်ႉ ႁိူဝ်ႉဢူၼ်ႈ ဢမ်ႇမီးႁႅင်းၶႅၼ်ႁႅင်းၶႃလႄႈ ႁၼ်ႁၢင်ႈၽၢမ်းတႃၸိူဝ်းၼႆႉ မိူဝ်ႈၽွင်းတေလပ်းၸိူဝ်းၼႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽၢင်ႁၢင်ႈဢၼ်ၼိုင်ႈ တေႁူႉလႆႈဝႃႈ ႁဝ်းလီႁႃႉဢမ်ႇလီၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသၢမ်ၶႃႈ ၼွၼ်းၶူၼ်ၼႆၶႃႈ။ ဢေႃႈ သမ်ႉဝႃႈ မၼ်းဢမ်ႇၸႂ်ႈတၢင်းပဵၼ်ၵူၺ်းၵႃႈၼႆၶႃႈၼေႃႈ။ ၼွၼ်းၶူၼ်ၼႆႉ သမ်ႉဝႃႈဢမ်ႇၸႂ်ႈတၢင်းပဵၼ်သေတႃႉၼႆၶႃႈ မၼ်းတေတုမ်ႉတိူဝ်ႉတေႃႇပၢႆးယူႇလီႁဝ်းယူႇလွင်ႈၼိုင်ႈၼႆၶႃႈ။ လွင်ႈၼွၼ်းလပ်းႁဝ်းမႃးၼၼ်ႉ ယွၼ်ႉပိူဝ်ႈဝႃႈ ၵူၼ်းၼွၼ်းၶူၼ်ၶဝ် တေဢမ်ႇလႆႈလိုဝ်ႈႁိူဝ်ႉၵုမ်ႇထူၼ်ႈလႄႈ လၢတ်ႈလႆႈဝႃႈ ၼွၼ်းဢမ်ႇလႆႈလီၼၼ်ႉယူႇၼႆၶႃႈ။ ဢေႃႈ ယွၼ်ႉၼၼ် ၵူၼ်းၼွၼ်းၶူၼ်ၼႆႉ တေႁိူဝ်ႉဢူၼ်ႈလႄႈ ၶႂ်ႈၼွၼ်းယူႇတႃႇသေႇ ယဝ်ႉၵေႃႈ ႁဵတ်းႁႂ်ႈၵႆႉၵႆႉႁၢဝ်ၵၢင်းၸိူဝ်းၼႆႉယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၵေႃႈၼွၼ်းၶူၼ်ၵေႃႈ မၼ်းၵေႃႈမီးၽွၼ်းလီၽွၼ်းႁၢႆႉမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈယၢမ်ႈဢဝ်မႃးတေႃႇလႆႈၶႆႈၼႄပီႈၼွင်ႉၶဝ်ၵႂႃႇယဝ်ႉမိူၼ်ၵၼ်ၼႆၶႃႈၼေႃႈ။ ထုၵ်ႇလီလႆႈၾၢင်ႉယူႇမိူၼ်ၵၼ်ၼႆၶႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈ ၶေႃႈထီႉသီႇၶႃႈ ဢေႃႈ ပဵၼ်ၵူၼ်ႉပဵၼ်ၶိုၼ်ႈၼႆၶႃႈ။ ပဵၼ်ၵူၼ်ႉပဵၼ်ၶိုၼ်ႈၼႆႉၼႆၶႃႈ ဢေႃႈ တေပဵၼ်ယွၼ်ႉလွင်ႈႁဵတ်းၵၢၼ်ၼႂ်းတူဝ်ၶိင်းႁဝ်း ၽိတ်းပိူင်ႈယူႇဢၼ်ၼိုင်ႈၼႆၶႃႈ။ ၽၢင်ႁၢင်ႈၵူၼ်းပဵၼ်ၵူၼ်ႉပဵၼ်ၶိုၼ်ႈ တေမီးၽၢင်ႁၢင်ႈႁိူဝ်ႉဢူၼ်ႈ ဢမ်ႇမီးႁႅင်း ယဝ်ႉၵေႃႈ ၵူၼ်ႉၶိုၼ်ႈတင်းတူဝ်လႄႈ ၼွၼ်းဢမ်ႇလပ်း ၽွင်းယၢမ်းၵၢင်ၶိုၼ်းၼႆၶႃႈ။ မိူဝ်ႈတိုၼ်ႇမႃးၵေႃႈ ႁဵတ်းႁႂ်ႈတူဝ်ၶိင်း ဢမ်ႇၸိုၼ်ႈပၢင်ႇသႂ်သေ မိူဝ်ႈၽွင်းၵၢင်ဝၼ်းၼၼ်ႉၵေႃႈ ႁဵတ်းႁႂ်ႈၵႆႉၵႆႉႁၢဝ်ၵၢင်းၸိူဝ်းၼႆႉယူႇၼႆၶႃႈဢေႃႈ။ သင်ပဵၼ်လႆႈတႄႉၵေႃႈ မိူဝ်ႈယၢမ်းၵၢင်ၶိုၼ်း ႁႂ်ႈလႆႈၼွၼ်းပၼ်ဢိမ်ႇဢိမ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တၢင်းပဵၼ်ပီးၼႆၶႃႈဢေႃႈ။ ဢူဝ်ႈ ၵူၼ်းပီးၼႆၶႃႈၼေႃႈ ပဵၼ်ၵူၼ်းဢၼ်ဢမ်ႇပေႃးၵႆႉတူင်ႉၵႆႉၼိုင်လႄႈ ႁဵတ်းႁႂ်ႈလွင်ႈတူင်ႉၼိုင်ထိူင်းသေ မေႃၶၢၼ်ႉမႃးယူႇယဝ်ႉၼႆၶႃႈ။ လွင်ႈၶၢၼ်ႉၵေႃႈ ႁဵတ်းႁႂ်ႈမီးလွင်ႈၶႆႈၼွၼ်းမႃးမိူၼ်ၵၼ် ႁိူဝ်ႉဢူၼ်ႈမႃးလႄႈ ၵႆႉၵႆႉႁၢဝ်မႃးၸိူဝ်းၼႆႉယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။ တၢင်းပဵၼ်ၸိူဝ်းၼႆႉ တေၸပ်းၸွမ်းမႃးၼႆၶႃႈၼေႃႈ။ ယဝ်ႉၵေႃႈ လူမ်းမႃႇမူၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼိုင်ႈ ပဵၼ်ၽၢင်ႁၢင်ႈဢၼ်ၼိုင်ႈမိူၼ်ၵၼ်ၼႆၶႃႈၼေႃႈ။ သင်ဝႃႈၵႆႉၵႆႉႁၢဝ် ၼႃႇၽႅဝ်ၼႆၶႃႈဢေႃႈ။ ၵူၼ်းဢၼ်မီးလူမ်းမႃႇမူၼႆႉၼႆၶႃႈ တေမီးၽၢင်ႁၢင်ႈတၢင်းပဵၼ် ၵႆႉၵႆႉႁၢဝ်ၵၢင်းယူႇတႃႇသေႇၼႆၶႃႈ။ ယွၼ်ႉပိူဝ်ႈဝႃႈ လွင်ႈႁဵတ်းၵၢၼ်တီႈဢွၵ်းဢေႃ မီးလွင်ႈၽိတ်းပိူင်ႈလႄႈ ႁိူဝ်ႉဢူၼ်ႈမႃးၼၼ်ႉသေ ႁဵတ်းႁႂ်ႈၵႆႉၵႆႉႁၢဝ်ၵၢင်းၸိူဝ်းၼႆႉယူႇယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ သင်ဝႃႈတူဝ်ၸဝ်ႈၵဝ်ႇ ၵႆႉၵႆႉႁၢဝ်ၵၢင်းယူႇတႃႇသေႇ လပ်းၵေႃႈဢမ်ႇၶႂ်ႈလပ်းၸိူဝ်းၼႆႉ ထုၵ်ႇလီလႆႈၾၢင်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ၶေႃႈထီႉ 7 ၶႃႈ ဢၼ်ၼႆႉၵေႃႈ တေမီးၼိူဝ်ႉလိူဝ်ၼႂ်းဢွၵ်းဢေႃၼႆၶႃႈဢေႃႈ။ လွင်ႈဢၼ်ၵႆႉၵႆႉႁၢဝ်ၵၢင်းၼႆႉၶႃႈ ဢၼ်ၼႆႉၵေႃႈ တေၸၢင်ႈပဵၼ်မႃးတီႈၼၼ်ႈၼႆၶႃႈဢေႃႈ။ ၸွမ်းၼင်ႇၽူႈလူင်ႉလႅၼ်ႇၶဝ် ၶူၼ်ႉၶႂႃႉႁၼ်မႃး ၵူၼ်းမီးလွင်ႈၽိတ်းပိူင်ႈ ၵဵဝ်ႇလူၺ်ႈလွင်ႈႁဵတ်းၵၢၼ်ၼႂ်းဢွၵ်းဢေႃၼၼ်ႉၼႆၶႃႈ တေၵႆႉၵႆႉႁၢဝ်သေ မီးၽၢင်ႁၢင်ႈ ငိူဝ်ႈငဝ်မႃးလႄႈ ၼႂ်းၶူင်သၢင်ႈဢွၵ်းဢေႃ ၵုမ်းၵမ်လွင်ႈတူင်ႉၼိုင်ၼၼ်ႉၵေႃႈ ထုၵ်ႇၼိူဝ်ႉငွၵ်ႈတဵင်ဝႆႉသေ ႁဵတ်းႁႂ်ႈလိူတ်ႈဢွၵ်ႉသီႇၸဵၼ်ႇ မႃးလဵင်ႉၼႂ်းဢွၵ်းဢေႃလႆႈယၢပ်ႇၼႆၶႃႈ။ ယွၼ်ႉပိူဝ်ႈၼႂ်းတူဝ်ၶိင်းႁဝ်း လူဝ်ႇဢွၵ်ႉသီႇၸဵၼ်ႇလႄႈ ၵႆႉၵႆႉႁၢဝ်မႃး ႁၢဝ်ၵၢင်းမႃးယူႇၼႆၶႃႈဢေႃႈ။ ၶေႃႈထီႉ 8 ၶႃႈ တၢင်းပဵၼ်ပိူၵ်ႇဢွၵ်းဢေႃလူႉၼႆၶႃႈဢေႃႈ။ လွင်ႈဢၼ်ၵႆႉၵႆႉႁၢဝ်ၼႆႉၶႃႈ ၸွမ်းလူၺ်ႈမီးလွင်ႈႁိူဝ်ႉဢူၼ်ႈလႄႈ မီးတၢင်းပဵၼ်ၼႆႉသေ ႁဵတ်းႁႂ်ႈၵူၼ်းပဵၼ် ဢမ်ႇၸၢင်ႈၵုမ်းၵမ်လွင်ႈတူင်ႉၼိုင်တူဝ်ၵဝ်ႇလႆႈလီၼႆၶႃႈ။ တေၵႆႉၵႆႉႁၢဝ်မႃး လူၺ်ႈတီႈဢမ်ႇႁူႉတူဝ်ၼႆၶႃႈဢေႃႈ။ ၶေႃႈထီႉ 9 ၶႃႈ တၢင်းပဵၼ်တႂ်ၼႆၶႃႈဢေႃႈ။ ၵူၼ်းဢၼ်ၵႆႉႁၢဝ်ယူႇတႃႇသေႇၼႆႉၶႃႈ ၵမ်ႈၼမ်ၵေႃႈ တေထူပ်းႁၼ်တီႈၵူၼ်းမီးတၢင်းပဵၼ်တႂ်ၼႆၶႃႈ ဢၼ်ႁၢႆႉႁႅင်းဝႆႉၼၼ်ႉၼႆၶႃႈဢေႃႈ။ ယွၼ်ႉပိူဝ်ႈၵူၼ်းပဵၼ်တၢင်းပဵၼ်ၼႆႉၼႆၶႃႈ ႁိူဝ်ႉဢူၼ်ႈၼႃႇလႄႈ ၵႆႉၼွၼ်းဢမ်ႇလပ်းၼႆၶႃႈ ႁဵတ်းႁႂ်ႈၵႆႉၵႆႉႁၢဝ်ၵၢင်းယူႇတႃႇသေႇၼႆၶႃႈဢေႃႈ။ ဢမ်ႇႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉသင်သေဢမ်ႇၵႃးၼႆၶႃႈ ယင်းပႆႇၸွႆႈႁႂ်ႈၵူၼ်းပဵၼ် ၸိုၼ်ႈသႂ်မႃးလႆႈယူႇမိူၼ်ၵၼ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ ၵႆႉၵႆႉႁၢဝ်ၼႆၶႃႈၼေႃႈ တွၼ်ႈတႃႇၵူၼ်းဢၼ်ပဵၼ်တၢင်းပဵၼ်မဵဝ်းၼႆႉတႄႉၼႆၶႃႈ။ ၶေႃႈထီႉ 10 ၶႃႈ ၵၢမ်ႇၼိူဝ်ႉႁူဝ်ၸႂ်တၢႆၼႆၶႃႈ။ တၢင်းပဵၼ်ဢၼ်ၼႆႉၶႃႈ ပဵၼ်တၢင်းပဵၼ်ဢၼ်ႁၢႆႉႁႅင်းတႄႉတႄႉၼႆၶႃႈဢေႃႈ။ သင်ၸိူဝ်ႉဝႃႈ ၵႆႉၵႆႉႁၢဝ်ၵၢင်းသေ မိူၼ်ဝႃႈၸဵပ်းတီႈၼႃႈဢူၵ်း ထူၺ်ႈၸႂ်ပွတ်းလူင်း ၼႃႈၽိူၵ်ႇ ၼႃႈၶဵဝ် ၸိူင်ႉၼႆမႃးၼႆၶႃႈ ထုၵ်ႇလီၵႂႃႇထူပ်းမေႃယႃၵမ်းလဵဝ်ၼႆၶႃႈ။ ယွၼ်ႉပိူဝ်ႈမၼ်းပၼ်ၾၢင်ႉထိုင်လွင်ႈၵၢမ်ႇၼိူဝ်ႉႁူဝ်ၸႂ်တၢႆၼႆၶႃႈ ႁဵတ်းႁႂ်ႈလိူတ်ႈဢၼ်ၵႂႃႇလဵင်ႉႁူဝ်ၸႂ်ၼၼ်ႉ ဢမ်ႇတဵမ်ထူၼ်ႈလႆႈလႄႈ ၸင်ႇတုမ်ႉတိူဝ်ႉထိုင်လႆႈသၢႆၸႂ်ၵူၼ်းၵွၼ်ႇၼႆၶႃႈဢေႃႈ။ လိူဝ်သေလွင်ႈဢၼ်ၵႆႉႁၢဝ်ၵၢင်းၼႄၽၢင်ႁၢင်ႈတၢင်းပဵၼ်လႆႈယဝ်ႉၼႆၶႃႈ လွင်ႈဢၼ်ႁဵတ်းႁႂ်ႈႁၢဝ်ၵၢင်းၼၼ်ႉၵေႃႈ မီးလွင်ႈတၢင်းမၼ်းမႃးထႅင်ႈယူႇမိူၼ်ၵၼ်ၼႆၶႃႈ။ မိူၼ်ၸိူင်ႉၼင်ႇၼႆၶႃႈၼေႃႈ တွၼ်ႈတႃႇၵူၼ်းဢၼ်ၵႆႉႁၢဝ်ၵၢင်းဝၢႆးဝၼ်း ဢမ်ႇၼၼ်ႁူဝ်ၶမ်ႈယူႇတႃႇသေႇလႄႈ တူဝ်ၵဝ်ႇၵေႃႈဢမ်ႇၶႂ်ႈၼွၼ်းသင်ၼၼ်ႉၼႆၶႃႈ တေပဵၼ်ယွၼ်ႉမီးလွင်ႈသုၵ်ႉယုင်ႈၶမ်ၸႂ်သေ ဢွၵ်းဢေႃလႆႈၸႂ်ႉၵၢၼ်ၼမ်ယဝ်ႉ ႁဵတ်းႁႂ်ႈႁိူဝ်ႉမႃးၼႆၶႃႈ။ လိူဝ်သေၼၼ်ႉၶႃႈ ၵူၼ်းဢၼ်ႁဵတ်းၵၢၼ်ၼင်ႈႁိုင်ႁိုင် ဢမ်ႇပေႃးလႆႈတူင်ႉတူဝ်ၵႃႈႁိုဝ်ၸိူဝ်းၼႆႉၼႆၶႃႈ ဢၼ်ၼႆႉၵေႃႈ တေႁဵတ်းႁႂ်ႈလိူတ်ႈၼႂ်းတူဝ် ဢမ်ႇလႅၼ်ႈလႆႈလီ ဢွၵ်းဢေႃဢမ်ႇလႆႈႁပ်ႉဢွၵ်ႉသီႇၸဵၼ်ႇပဵင်းပေႃး ၸင်ႇလႆႈဢႃႇသူပ်းၵႂၢင်ႈႁၢဝ်ၵၢင်းမႃးယူႇၼႆၶႃႈဢေႃႈ။ မိူၼ်ၸိူင်ႉၵူၼ်းၶၼ်ၶႃႈၼေႃႈ မၢင်ပွၵ်ႈမႃးႁၢဝ် ဢေႃႈၶႃႈ လင်ၸိူဝ်းၼႆႉၼႆၶႃႈ။ ၽွၼ်းတုမ်ႉယွၼ်ႈဢၼ်မီးတီႈယႃၼႆၶႃႈ မိူၼ်ၼင်ႇယူတ်းယႃတၢင်းပဵၼ်ပၢႆးၸႂ်ၼၼ်ႉၵေႃႈ တေမီးၽွၼ်းတုမ်ႉယွၼ်ႈထိုင်ၵူၼ်းပဵၼ်ၼႆၶႃႈ ႁဵတ်းႁႂ်ႈၶႂ်ႈၼွၼ်းယူႇတင်းဝၼ်းလႄႈ ၵႆႉၵႆႉႁၢဝ်ၵၢင်းမႃးမိူၼ်ၵၼ်ၼႆၶႃႈဢေႃႈ။ တၢင်းၵိၼ်ဢၼ်မီးပႅင်ႈလႄႈၵိူဝ်ဝၢၼ်ၼမ်ၼႆၶႃႈ ပေႃးဝႃႈႁဝ်းၵိၼ်ၼမ်ပူၼ်ႉတီႈၼႆၶႃႈၼေႃႈ ဢၼ်ၼႆႉၵေႃႈ တေႁဵတ်းႁႂ်ႈၶႂ်ႈၼွၼ်းယူႇမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈႁဝ်းၶႃႈ ၼင်တွင်ႉၼႃ ၼင်တႃယွၼ်ႇ ဢၼ်ပိူၼ်ႈၵႆႉဝႃႈၼၼ်ႉၼႆၶႃႈၼေႃႈ ၼင်တွင်ႉၼႃၵေႃႈ ၵိၼ်ၼမ်ၼမ်ၼၼ်ႉၶႃႈၼေႃႈ ပေႃးဝႃႈၵိၼ်ၼမ်ယဝ်ႉၵေႃႈ ၶႂ်ႈၼွၼ်းမႃးမိူၼ်ၵၼ်ၼႆၶႃႈဢေႃႈ။ သင်ဝႃႈလွင်ႈႁၢဝ်ႁိူမ်ႉတႄႉ တေၸွႆႈႁဵတ်းႁႂ်ႈ လူမ်းၼႂ်းတူဝ်ႁဝ်းလီမႃးသေတႃႉၼႆၶႃႈ မၼ်းၵေႃႈဢမ်ႇမီးၽၢင်ႁၢင်ႈဢၼ်လီၵႃႈႁိုဝ်ၼႆၶႃႈ။ ယွၼ်ႉၼၼ်ၼႆၶႃႈ ၼင်ႇႁိုဝ်တေလူတ်းယွမ်းလွင်ႈႁၢဝ်ႁိူမ်ႉၼၼ်ႉ မီးလွင်ႈၵႄႈၶႆမၼ်းယူႇၶႃႈၼႆၶႃႈ။ မိူၼ်ၸိူင်ႉၼင်ႇ ၵိၼ်ပၼ်ၼမ်ႉ တွၼ်ႈတႃႇၵမ်ႉထႅမ်ဢွၵ်ႉသီႇၸဵၼ်ႇသေဢမ်ႇၵႃးၼႆၶႃႈ ယင်းႁဵတ်းႁႂ်ႈတူဝ်ၸႂ်ၸိုၼ်ႈသႂ်ပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ႁဵတ်းလွင်ႈတူင်ႉၼိုင်ပၼ် ႁႂ်ႈၼမ်မႃးလိူဝ်သေတေၼင်ႈႁၢဝ်ၵၢင်းယူႇၼၼ်ႉ မိူၼ်ၼင်ႇ ပၢႆလဵၼ်ႈၸိူဝ်းၼႆႉၵေႃႈ လီယူႇမိူၼ်ၵၼ်ၼႆၶႃႈ။ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႆၶႃႈ မၢင်ပွၵ်ႈတေၸၢင်ႈႁဵတ်းႁႂ်ႈထူၺ်ႈၸႂ်ဢမ်ႇတဵမ်ပွတ်ႇလႆႈလႄႈ ႁဵတ်းႁႂ်ႈဢွၵ်ႉသီႇၸဵၼ်ႇလဵင်ႉဢမ်ႇၵုမ်ႇထူၼ်ႈလႆႈမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ပႅဝ်ႉၵေႃႈ သုတ်ႇလူမ်းၵတ်းလူမ်းယဵၼ် ဢၼ်မီးလူမ်းၸိုၼ်ႈသႂ်ၼႆၶႃႈၼေႃႈ ၸွမ်းသၽႃႇဝသီၶဵဝ်ၸိူဝ်းၼႆႉၼႆၶႃႈ ၵႆႉၵႆႉဢွၵ်ႇဢဵၼ်ႁႅင်းယူႇတႃႇသေႇ။ တွၼ်ႈတႃႇတူဝ်ၶိင်း ပေႃးတေမီးလွင်ႈတူင်ႉတိုၼ်ႇလႅတ်းသႅဝ်းၼႆၶႃႈၼေႃႈ တေဢမ်ႇငဝ်ႈၼွၼ်းၸိူဝ်းၼႆႉၼႆၶႃႈဢေႃႈ။ ပႄႉၵေႃႈ ၵိၼ်ဢႃႇႁႃႇရ ဢၼ်မီးၽွၼ်းလီ ၶတ်းၸႂ်လူတ်းယွမ်းလွင်ႈၵိၼ်ပႅင်ႈလႄႈၵိူဝ်ဝၢၼ်ၸိူဝ်းၼႆႉ ၵိၼ်တႄႉၵိၼ်ယူႇ ၵူၺ်းၼႃႇဝႃႈ ယႃႇပေၵိၼ်ၼမ်ၼႆၶႃႈၼေႃႈ။ ဢေႃႈၶႃႈ။ ပႄႉၵေႃႈ ၼွၼ်းပၼ်ဢိမ်ႇဢိမ်ႇၼႆၶႃႈ။ လွင်ႈၵႆႉၵႆႉႁၢဝ်ၵၢင်းၼႆႉၶႃႈ တေၼႄလႆႈဝႃႈ ႁဝ်းမီးၽၢင်ႁၢင်ႈတၢင်းပဵၼ်ၸိူင်ႉႁိုဝ်ၼႆၼၼ်ႉၵူၺ်း ဢမ်ႇၸႂ်ႈဝႃႈ လွင်ႈတၢင်းဢၼ်ႁဝ်းႁၢဝ်ၵၢင်းၼႆႉ တေႁဵတ်းႁႂ်ႈမီးတၢင်းပဵၼ်မႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ လီႁူႉယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ပဵၵ်ႉသမ်ႉဝႃႈ မၼ်းတေၼႄလႆႈဝႃႈ ႁဝ်းမီးတၢင်းပဵၼ်သင်ၼႆသေတႃႉၼႆၶႃႈ ဢမ်ႇၸႂ်ႈဝႃႈ လွင်ႈႁၢဝ်ၵၢင်းၼၼ်ႉ တေၵဵဝ်ႇၵပ်းတၢင်းပဵၼ်ႁဝ်းလႆႈတႃႇသေႇၼႆၶႃႈ။ တၢင်းပဵၼ်ဢၼ်ပဵၼ်မႃးၸိူဝ်းၼၼ်ႉ မၼ်းၵေႃႈတေမီးၽၢင်ႁၢင်ႈတၢင်းပဵၼ်ထႅင်ႈလၢႆလၢႆမဵဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းပဵၼ်ပွတ်း တၢင်းပဵၼ်ပွတ်ႇၼႆၶႃႈၼေႃႈ။ ယဝ်ႉၵေႃႈ တၢင်းပဵၼ်ႁူဝ်ၸႂ်ၸိူဝ်းၼႆႉၼႆၶႃႈၼေႃႈ။ တၢင်းပဵၼ်ယူႇဝၢၼ် လိူတ်ႈသုင်ၸိူဝ်းၼႆႉၵေႃႈ မၼ်းၵေႃႈတေမီးၽၢင်ႁၢင်ႈတၢင်းပဵၼ်တၢင်ႇမဵဝ်းထႅင်ႈယူႇမိူၼ်ၵၼ်ၼႆၶႃႈၼေႃႈ။ ဢၼ်တေၼႄလႆႈဝႃႈ ႁဝ်းပဵၼ်တၢင်းပဵၼ်ၸိူဝ်းၼၼ်ႉၼႆၶႃႈ။ ဢေႃႈၶႃႈ။ ၸိူင်ႉႁိုဝ်ၵေႃႈလီၶႃႈ ႁဝ်းၶႃႈၵေႃႈ ထုၵ်ႇလီၾၢင်ႉလႄႈ တူၺ်းထိုင်ပၢႆးယူႇလီတူဝ်ၶိင်းႁဝ်းၶႃႈ ႁႂ်ႈပေႃးယူႇလီတႃႇသေႇၼၼ်ႉၼႆၶႃႈဢေႃႈ။ ဢမ်ႇဝႃႈၽႂ်လႂ်ၼႆၶႃႈၼေႃႈ လွင်ႈၵိၼ်ယမ်ႉ ပႄႉၵေႃႈ လွင်ႈဢွၵ်ႇဢဵၼ်ႁႅင်းၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ ထုၵ်ႇလီလႆႈဝႆႉသတိလႄႈ တူၺ်းထိုင်တူဝ်ႁဝ်းၶႃႈတႃႇသေႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်လႆႈလၢတ်ႈဝႆႉယူႇၼႆၶႃႈၼေႃႈ ဝႃႈ ဢေႃႈၶႃႈ ပေႃးဝႃႈ 1 မိၼိတ်ႉၼႆႉ ႁၢဝ်ၼမ်လိူဝ်ၼိုင်ႈၵမ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၵူႈဝၼ်း ႁၢဝ်ထပ်းထပ်းၵၼ်ၸိူဝ်းၼႆႉ ဢၼ်ၼႆႉၵေႃႈ တေၼႄလႆႈယူႇ မိူၼ်ၼင်ႇႁဝ်းၶႃႈလၢတ်ႈမႃးၼႆႉၼႆၶႃႈၼေႃႈ။ ၽၢင်ႁၢင်ႈတၢင်းပဵၼ်ၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တေၸွႆႈလႆႈယူႇၽွင်ႈၼႆၶႃႈ။ ဢေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈထွမ်ႇ ၶႂ်ႈလူဢၢၼ်ႇလိၵ်ႈမၼ်း ႁႂ်ႈမၼ်းလူင်ႉလႅင်းၵႂႃႇ ပႃးသေၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇဢၢၼ်ႇတီႈတၢင်းပဵတ်ႉႁဝ်းၶႃႈၵေႃႈလႆႈ ဢမ်ႇၼၼ်ၵေႃႈ တၢင်းဝႅပ်ႉသၢႆႉႁဝ်းၶႃႈၵေႃႈလီယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈယင်းမီးၶၼ်ၶမ်း ၶၼ်လႅၵ်ႈငိုၼ်းလႄႈ ၶၼ်မၼ်းၸၢၵ်ႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ၶၼ်ၶမ်းၶေႃႈၶႃႈဢေႃႈ ယၢမ်းလဵဝ်ၵေႃႈ မီးၵႂႃႇ 1,955,000 ပျႃးၶႃႈၼေႃႈ။ မိူဝ်ႈၼႆႉၶႃႈၼႃႇ မီးယူႇ 1,955,000 ပျႃးၶႃႈ ၼိုင်ႈၵႅပ်ႈၼႆႉၶႃႈၼႃႇ ၶၼ်ၶမ်းၶေႃႈၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈတူၺ်း ၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈ။ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈဢေႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,868 ပျႃးၶႃႈ။ ယဝ်ႉၵေႃႈ ငိုၼ်းယူးရူဝ်ႇၶႃႈ 1 ယူးရူဝ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 2,167 ပျႃးၶႃႈ။ ငိုၼ်းတေႃႇလႃႇၶႃႈ သိင်ႇၵပူဝ်ႇတေႃႇလႃႇၶႃႈ ဢေႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,376 ပျႃးၶႃႈ။ ငိုၼ်းမလေးသျႃး ရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 447 ပျႃးၶႃႈဢေႃႈ။ ယဝ်ႉၵေႃႈ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 289 ပျႃးၶႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈဢေႃႈ 1 ဝၢတ်ႇ လႅၵ်ႈငိုၼ်းမၢၼ်ႈလႆႈယူႇ 55 ပျႃးၶႃႈ။ ဢၼ်ၼႆႉၵေႃႈ ပဵၼ်ၶၼ်လႅၵ်ႈငိုၼ်း ဢၼ်ႁဝ်းၶႃႈ ၸမ်တူဝ်ႁဝ်းၶႃႈ ယုမ်ႇယမ်ဝႃႈ ပီႈၼွင်ႉၶဝ် ၵမ်ႈၼမ်ၵေႃႈ တေၸႂ်ႉတိုဝ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ၼႆႉၵေႃႈ ၸင်ႇလႆႈမႃးၽၢၵ်ႇတွၼ်ႈပၼ်ၶႃႈ။ ၵမ်းၼႆႉ ႁဝ်းၶႃႈတူၺ်းၶၼ်ၼမ်ႉမၼ်းၸၢၵ်ႈၶႃႈဢေႃႈ ၼမ်ႉမၼ်းတီႇၸႄႇ ယူဝ်းယူဝ်းၶႃႈ 1 လီႇတႃႇၼႆႉ မီးယူႇ 1,550 ပျႃးၶႃႈဢေႃႈ။ ၼမ်ႉမၼ်းတီႇၸႄႇ ယူဝ်းယူဝ်းၼႆႉၶႃႈ။ ယဝ်ႉၵေႃႈ ပရီႇမီႇယမ်ႇၶႃႈဢေႃႈ 1 လီႇတႃႇၼႆႉ မီးယူႇ 1,555 ပျႃးၶႃႈ။ ၼမ်ႉမၼ်းပရီႇမီႇယမ်ႇၶႃႈဢေႃႈ။ ၵမ်းၼႆႉၵေႃႈ ၼမ်ႉမၼ်းထႃႇသီႇၶႃႈ ၼမ်ႉမၼ်းထႃႇသီႇ ဢွပ်ႉတဵၼ်း 92 ၶႃႈ 1 လီႇတႃႇၼႆႉ မီးယူႇ 1,555 ပျႃးၶႃႈဢေႃႈ။ ယဝ်ႉၵေႃႈ ၼမ်ႉမၼ်းဢွပ်ႉတဵၼ်း 95 ၶႃႈ 1 လီႇတႃႇၼႆႉ မီးယူႇ 1,575 ပျႃးၶႃႈ။ ဝၼ်းမိူဝ်ႈၼႆႉ ၶၼ်ၼမ်ႉမၼ်းၸၢၵ်ႈၶိုၼ်ႈမႃး 5 ပျႃးၶႃႈ 50 ပျႃးၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵႃႈၶၼ်တီႈသုၼ်ၵၢင် မၼ်းပိုၼ်ၽႄႈၼႆၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းပိုၼ်ႉတီႈဢၼ်ႁဝ်းၶႃႈယူႇၸိူဝ်းၼၼ်ႉၵေႃႈ ယင်းတေမီးလွင်ႈလႅၵ်ႈလၢႆႈထႅင်ႈ သုင်ၶိုၼ်ႈလိူဝ်ၼႆ ၸိူဝ်းၼႆႉၵေႃႈ ပဵၼ်လႆႈယူႇၼႆၶႃႈဢေႃႈ။ ဢေႃႈၶႃႈ ပိုၼ်ႉတီႈၼိုင်ႈလႄႈ ပိုၼ်ႉတီႈၼိုင်ႈၵေႃႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇငၢဝ်း တွၼ်ႈပိုၼ်ႉႁူႉလႄႈ ၶၼ်ၶမ်း ၶၼ်လႅၵ်ႈငိုၼ်းၸိူဝ်းၼႆႉၼႆၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈလီၵႂႃႇၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မီးပီႈၼွင်ႉႁဝ်းၶႃႈ ယူႇလၢႆတီႈလၢႆတၢင်း ၶဝ်ႈယဵမ်ႈပၼ်ႁႅင်းလၢႆးၵၢၼ်လႄႈ တွင်ႈတၵ်ႉဢုပ်ႇဢူဝ်းမႃး ပၼ်တၢင်းႁၼ်ထိုင်မႃးၸိူဝ်းၼႆႉယူႇၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ယိၼ်းၸူမ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ယူႇတၢင်းမိူင်းပွၵ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉသေၵေႃႈ ထွမ်ႇယူႇၼႆၶႃႈ။ ပီႈၵေႃႈ ဢုပ်ႇဢူဝ်းမႃးၸွမ်း ၼႂ်းတွၼ်ႈပိုၼ်ႉႁူႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လၵ်ႉဝႃႈလႄႈ ၼွၼ်းဢမ်ႇဢိမ်ႇသေပွၵ်ႈ ပွင်ႇဝႃႈ ၸင်ႇဝႃႈလႄႈ ၼွၼ်းဢမ်ႇဢိမ်ႇသေပွၵ်ႈၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈပိုၼ်ႉႁူႉ ဢၼ်တေႃႇတႆႇၶႆႈၼႆႉၵေႃႈ မိူဝ်ႈၵႆႈၼၼ်ႉၼႆၶႃႈ။ ဢေႃႈ ပီႈၵေႃႈ ယင်းမီးထႅင်ႈ ပီႈၼွင်ႉႁဝ်းၶႃႈ ၸဵမ်ၼႂ်းမိူင်းၼွၵ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ ထွမ်ႇပၼ်ႁႅင်းဝႆႉယူႇၼႆၶႃႈ။ ဢေႃႈ မိူၼ်ၸိူင်ႉၼင်ႇ မြစ်ႉၸီးၼႃး မိူင်းၶၢင်ၼႆၶႃႈၼေႃႈ။ ပီႈၵေႃႈ ယူႇတၢင်းသျၢင်ႇႁၢႆးၼႆၶႃႈ။ ပီႈၵေႃႈ သီႇပေႃႉ တၢင်ႉယၢၼ်း ၶူဝ်လမ်ၼႆၶႃႈၼေႃႈ။ ထုင်ႉမၢဝ်း မူႇၸေႊၼႆၶႃႈ။ ပီႈၵေႃႈ ဢူးတွၼ်းထႃးၼီးၼႆၵေႃႈ တေပဵၼ်တၢင်းၼႂ်းၸိုင်ႈထႆးၼႆၶႃႈ။ ဢေႃႈ ပီႈၵေႃႈ ယင်းတေမီးထႅင်ႈ ယူႇၵုၼ်ယူမ်း ႁပ်ႉထွမ်ႇယူႇၶႃႈၼႆၶႃႈ။ ယဝ်ႉၵေႃႈ ယူႇၵဵင်းႁၢႆး ထွမ်ႇယူႇၶႃႈၼႆၶႃႈ။ ယဝ်ႉၵေႃႈ မိူင်းၾၢင်ၼႆၶႃႈၼေႃႈ၊ ပထုမ်ထႃႇၼီႇၼႆၶႃႈ၊ ၵႃလိၼႆၶႃႈ၊ သျၢၼ်းဝီႇ၊ မိူင်းၵိုင်၊ လႃႈသဵဝ်ႈ၊ ၼမ်ႉၸၢင်၊ လၢႆးၶႃႈၼႆၶႃႈၼေႃႈ။ ယူႇ မႂ်ႇသုင်ယၢမ်းဝၢႆးဝၼ်းၶႃႈ ပီႈတင်းသွင်ၼႆၶႃႈ၊ ယူႇလၢႆးၶႃႈ ထွမ်ႇယူႇၼႆၶႃႈ။ ယဝ်ႉၵေႃႈ ယူႇတၢင်းၵုင်းထဵပ်ႈၼႆၶႃႈၼေႃႈ၊ ပၢင်လူင်ၼႆၶႃႈ။ ပီႈၼွင်ႉၶႃႈ ယူႇပၢင်လူင်ၵေႃႈ မီးယူႇလၢႆၵေႃႉမိူၼ်ၵၼ်ၼႆၶႃႈ။ ဢေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယဝ်ႉၵေႃႈ ၼမ်ႉၶမ်းၶႃႈ၊ မူႇၸေႊၶႃႈ၊ မူႇၸေႊၵေႃႈ လၢႆလၢႆၵေႃႉၼႆၶႃႈၼေႃႈ၊ ထုင်ႉပူင်းၼႆၶႃႈ၊ ယဝ်ႉၵေႃႈ မိူင်းယၢင်းပွတ်းဢွၵ်ႇၼႆၶႃႈ၊ ႁပ်ႉထွမ်ႇပၼ်ႁႅင်းတီႈ မိူင်းသူႈၼႆၶႃႈ၊ မႃႇလေးၼႆၶႃႈ၊ ယဝ်ႉၵေႃႈ မိူင်းလႃး မႆႉဢုၼ်ႇလဝ်ႈၼႆၶႃႈၼေႃႈ။ ဢေႃႈၶႃႈ ယူႇလၢႆပိုၼ်ႉတီႈသေၵေႃႈ ႁပ်ႉထွမ်ႇႁဝ်းၶႃႈ ပီႈၼွင်ႉဝႆႉယူႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢေႃႈၶႃႈ ၶၢဝ်ႇငၢဝ်းၶႃႈ သွင်ၵေႃႉပီႈၼွင်ႉ လႄႇပိုၼ်ႉႁူႉႁဝ်းၶႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈ။ ဢေႃႈ ဝၼ်းမိူဝ်ႈၼႆႉၵေႃႈ ၸင်ႇၶႃႈပဵၼ်ဝၼ်းထူၼ်ႈၼိုင်ႈ ၼႂ်းဝူင်ႈၼႆႉ ၼႂ်းဝၼ်းၸၼ်ၼႆႉၵူၺ်းၼႆၶႃႈၼေႃႈ။ ႁဝ်းၶႃႈတေမႃးႁူပ်ႉထူပ်းပီႈၼွင်ႉၶဝ် ၼႂ်းဝၼ်းၸၼ်ထိုင်ဝၼ်းသုၵ်းၼႆၶႃႈ။ ဢေႃႈ သင်ဝႃႈႁဝ်းၶႃႈ ဢမ်ႇမီးၵၢၼ်တၢင်ႇလွင်ႈၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈ လႆႈတီႈ Tai Freedom Video ၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၼႆၶႃႈ။ ၶၢဝ်းယၢမ်းတႄႇလၢႆးၵၢၼ်ႁဝ်းၶႃႈၵေႃႈ 3 မူင်းၶိုင်ႈ တၢင်းၼႂ်းမိူင်းတႆး၊ 4 မူင်း မိူင်းထႆး လႄႈ ၼႂ်းတၢင်ႇမိူင်းၸိူဝ်းၼႆႉၵေႃႈ မီးလွင်ႈလႅၵ်ႈလၢႆႈ ဢိင်ၼိူဝ်ၶၢဝ်းယၢမ်းသေၵေႃႈ မီးလွင်ႈလႅၵ်ႈလၢႆႈၵႂႃႇယူႇဢိတ်းဢီႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းပီႈၼွင်ႉႁဝ်းၶႃႈ တီႈဢၼ်ၶဝ်ႈမႃးယဵမ်ႈပၼ်ႁႅင်း ပႅၵ်ႉၵေႃႈ တဵၵ်းလၢႆႉ တဵၵ်းသျႄး ပႅၵ်ႉၵေႃႈ ဢုပ်ႇဢူဝ်းမႃးၸွမ်း ပၼ်တၢင်းႁၼ်ထိုင်မႃးၸွမ်း ၵဵဝ်ႇၵပ်းလူၺ်ႈၶၢဝ်ႇငၢဝ်းၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းယူႇၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈမႃး ႁဝ်းၶႃႈတေမီးၶၢဝ်ႇငၢဝ်းလၢၵ်ႇလၢႆးၸိူင်ႉႁိုဝ် ၸဵမ်ၵၢၼ်ဝၢၼ်ႈၵၢၼ်မိူင်း ပႅၵ်ႉၵေႃႈ သုၼ်ႇလႆႈသုၼ်ႇပဵၼ်ၵူၼ်း ပိုၼ်ႉႁူႉၸိူဝ်းၼႆႉၼႆၶႃႈၼေႃႈ။ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ် ၸိူင်ႉႁိုဝ်ၼႆၵေႃႈ ပႂ်ႉတိတ်းတၢမ်းတူၺ်း တီႈပဵတ်ႉႁဝ်းၶႃႈၼႆႉ ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။